မႂ်ႇသုင်ၶႃႈ ပီႈၼွင်ႉၵူၼ်းမိူင်းတႆးႁဝ်းၶဝ် ၸိူဝ်းဢၼ်ပႆႇၼွၼ်းၼႆၵေႃႈမႃးၶႃႈ ႁဝ်းလႅၵ်ႈလၢႆႈတၢင်းႁူႉၵၼ်။ ၸိူဝ်းၼွၼ်းယဝ်ႉၼႆၵေႃႈ ႁႂ်ႈၼွၼ်းလပ်းၽၼ်လီၶႃႈၼေႃႈ။ ႁႂ်ႈၼွၼ်းၽၼ်လႆႈၸွႆႈထႅမ် ပုၼ်ႈတႃႇၵၢၼ်ၸိူဝ်ႉၸၢတ်ႈႁဝ်းလႄႈ ပုၼ်ႈတႃႇတေပဵၼ်မႃးမိူင်းလွတ်ႈလဝ်းသဝ်းၶေႃၼႆၼေႃႈ။ ႁႂ်ႈၼွၼ်းၽၼ်ၸွႆႈၶႃႈၼေႃႈ။ တိုၼ်ႇမႃးယဝ်ႉၼႆၵေႃႈ ႁႂ်ႈၶတ်းၸႂ်ၸွႆႈတႄႉၼႆၶႃႈၼေႃႈ။ ယွၼ်းသင်ႇထိုင် ပီႈၼွင်ႉၵူၼ်းၶိူဝ်းတႆးႁဝ်းၶႃႈ ဢၼ်ယူႇၼႂ်းမိူင်းတႆးမိူင်းထႆး မႅၼ်ႈၽွင်းတိုၵ်ႉၼွၼ်းလပ်းယဵၼ်ယူႇၸိူင်ႉၼၼ်ၼႆၶႃႈၼေႃႈ။ ၸိူဝ်းဢၼ်ယူႇမိူင်းတၢင်ႇတီႈလႄႈ တိုၵ်ႉပဵၼ်ၵၢင်ဝၼ်းမိူၼ်ႁဝ်းယူႇၼႆၵေႃႈ မႃးၶႃႈလႄႈ ႁဝ်းဢွၼ်ၵၼ်လႅၵ်ႈလၢႆႈတၢင်းၶႃႈၼေႃႈ။ ပိူဝ်ႈဝႃႈတၢင်းႁူႉတၢင်းႁၼ်တၢင်းၶႆႈၸႂ်ၼႆႉ မၼ်းမေႃပႅၵ်ႇပိူင်ႈၵၼ်ၼႆၶႃႈၼေႃႈ။ မၢင်ၵေႃႉၵေႃႈၼႆ မိူၼ်ၵၼ်တူၺ်းဢဝ်တီႈဢၼ်ႁဝ်းယၢင်ႈပႆတိၼ်ပႆတၢင်းၼႆႉၵူၺ်းၵွၼ်ႇၼႆၶႃႈၼေႃႈ။ မၢင်ၵေႃႉၵေႃႈ ထုၵ်ႇၸႂ်ယၢင်ႈဢဝ်ပဵၼ်ၵမ်းပဵၼ်ၵမ်းၼႆၼေႃႈ။ မၢင်ၵေႃႉၵေႃႈ ၸႂ်ႁိပ်ႈၸႂ်ၼႅတ်ႈ တေၶႂ်ႈလႅၼ်ႈၵႂႃႇ ႁႂ်ႈမၼ်းထိုင်တီႈမၼ်းၵမ်းလဵဝ်ၼႆၵေႃႈမီးၼႆၶႃႈၼေႃႈ။ မၢင်ၵေႃႉၵေႃႈ ဢမ်ႇႁိပ်ႈဢမ်ႇၼႅတ်ႈသေၵႂႃႇ ပၼ်လွႆးလွႆးၵေႃႈဢမ်ႇၸႂ်ႈ ဝႆးဝႆးၵေႃႈဢမ်ႇၸႂ်ႈၼႆ သတိၽၢင်ႉတူဝ်လီလီ တဵမ်မိူဝ်ႈတေယုၵ်ႉတိၼ် တဵမ်မိူဝ်ႈတေတမ်းတိၼ်လႄႈ မိူဝ်ႈတေယၢင်ႈၼႆ တဵမ်တၢင်းၶၢင်ႈတၢင်းၼႃႈတၢင်းလင်ၼႆ မၼ်းၵေႃႈတူၺ်းလီလီ ၽၢင်ႉလီလီသေၵႂႃႇၼႆ မၼ်းၵေႃႈတေမီးလွင်ႈတၢင်းပႅၵ်ႇပိူင်ႈၵၼ်မိူၼ်ၼႆၼႆၼေႃႈ။ ဢမ်ႇဝႃႈတၢင်းဝူၼ်ႉ ဢမ်ႇဝႃႈတၢင်းႁဵတ်း ဢမ်ႇဝႃႈတၢင်းပွင် ဢမ်ႇဝႃႈတၢင်းသၢင်ႈ ဢမ်ႇဝႃႈတေယၢင်ႈတေပႆၼႆ မၼ်းၵေႃႈတိုၼ်းပႅၵ်ႇပိူင်ႈၵၼ်ဝႆႉၼႆၶႃႈၼေႃႈ။ ၵူၺ်းၵႃႈ ႁဝ်းၶိုၼ်းမႃးဢွၼ်ၵၼ်ထတ်းတူၺ်း မိူၼ်ၼင်ႇဢၼ်ၵူၼ်းယၢင်ႈပႆတၢင်းယူႇၼၼ်ႉၼႆ မၢင်ၵေႃႉပႆလွႆးလွႆး ဢမ်ႇတေႃႇတေႃႇတေယုၵ်ႉတိၼ်ၼိုင်ႈၵမ်းၼေႃႈ ဝၢင်ႇဝီႈဝၢင်ႇဝိူဝ်ႈၵေႃႈမီးၼႆၼေႃႈ။ မၢင်ၵေႃႉၵေႃႈ ပႆႁိပ်ႈပႆၼႅတ်ႈၼႆ ၶႂ်ႈႁွတ်ႈၼႃႇဢလႃး လုၵ်ႉလႅၼ်ႈၵႂႃႇၵမ်းလဵဝ်ၼႆၵေႃႈ ပၵ်းၶီႈတင်ႈတူႈလူမ်ႉၵႂႃႇ ၵႂႃႇၶီႈလိတ်ႉၶီႈပိတ်ႉဢဝ် တိၼ်လိူတ်ႈတိၼ်ၸဵပ်းႁေ လူမ်ႉဢဝ်ႁူဝ်ၶဝ်ႇလွၵ်ႈႁေၼႆၵေႃႈ မီးတင်းၼမ်။ မၢင်ၵေႃႉၵေႃႈ ၶႅၼ်ႁၵ်းတိၼ်ႁၵ်းၵေႃႈ မီးတင်းၼမ်ၼႆၼေႃႈ။ ဢၼ်ၼႆႉပဵၼ်လွင်ႈၵူၼ်းဢၼ်ၶႂ်ႈႁွတ်ႈၶႂ်ႈၽႅဝ်လႄႈ လိုင်ႉလၢင်ႉဢမ်ႇၽၢင်ႉလီၼႆၼေႃႈ။ ဢမ်ႇတူၺ်းတၢင်းၼႃႈတၢင်းလင် ဢမ်ႇတူၺ်းတီႈတေယဵပ်ႇတေယၢင်ႈၼႆ မၼ်းၵေႃႈၸၢင်ႈပဵၼ်ၸိူင်ႉၼၼ်ၼႆၼေႃႈ။ ၵူၺ်းၵႃႈ ႁဝ်းႁမ်ႉလူဝ်ႇလႆႈပဵၼ်ၵူၼ်းၸိူင်ႉႁိုဝ်လႃႇၼႆ လူဝ်ႇလႆႈပဵၼ်ၵူၼ်းဢၼ်ပၢၼ်ၵၢင်ၼႆၼေႃႈ။ ယၢင်ႈၵေႃႈယၢင်ႈ ဢမ်ႇႁၢင်ႇဢမ်ႇထီႇ ဢမ်ႇဝႆးဢမ်ႇထိူင်းၼႆၼေႃႈ။ တဵမ်တၢင်းၼႃႈတၢင်းၶၢင်ႈတၢင်းလင်ၼႆၵေႃႈ ႁဝ်းလူဝ်ႇလႆႈတူၺ်းဝႃႈ မၼ်းမီးသင်လၢႆလၢႆ။ တီႈႁဝ်းၶႃႈတေယၢင်ႈတေပႆၵေႃႈ ႁႂ်ႈသၢႆတႃႁဝ်းပေႃးလႆႈႁူႉလႆႈႁၼ် ၵူႈၸိူဝ်ႉၵူႈလွင်ႈၼႃႇ။ တီႈဢၼ်ႁဝ်းယိူင်းမၢႆၶႂ်ႈၵႂႃႇၼၼ်ႉၵေႃႈ ႁဝ်းလူဝ်ႇလႆႈၵႂႃႇသိုဝ်ႈသိုဝ်ႈၼႆၼေႃႈ။ ႁဝ်းတေဢမ်ႇလႆႈၵိုတ်းယင်ႉတီႈလႂ် ႁဝ်းတေဢမ်ႇလႆႈတူၺ်းလႂ် ႁဝ်းတေဢမ်ႇလႆႈၵႂႃႇတၢင်းၵူတ်ႉတၢင်းငွၵ်ႈၼႆၼေႃႈ။ ၵမ်းပိူၼ်ႈမႃးဝႄႉပၼ်ၵိၼ်ဢၼ်ၼိုင်ႈဢဝ်ဢၼ်ၼိုင်ႈၼႆ ၵုမ်ႇႁပ်ႉၵိၼ်တၢင်းၵိၼ်ဢၼ်ပိူၼ်ႈပၼ်ဢဝ်တိၵ်းတိၵ်းၼႆၵေႃႈ တီႈဢၼ်ႁဝ်းဢၢၼ်းႁွတ်ႈၼၼ်ႉ မၼ်းဢမ်ႇႁွတ်ႈၼႆၼေႃႈ။ တၢင်းဢၼ်ႁဝ်းၶႂ်ႈၵႂႃႇယူႇ တီႈဢၼ်ႁဝ်းၶႂ်ႈထိုင်ယူႇၼၼ်ႉ မၼ်းဢမ်ႇထိုင်လႆႈၼႆၼေႃႈ။ ဢၼ်ၼႆႉဢဝ်တီႈဢၼ်ၵူၼ်းၵႂႃႇတႃႇပႆတၢင်းႁေ မႃးတႅၵ်ႈၼႄၵၼ်ၼႆၶႃႈၼေႃႈ။ ပေႃးပဵၼ်ၵူၼ်းဢၼ် ၵႂႃႇတႄႉၵႂႃႇယူႇ ယိူင်းဢၢၼ်းယူႇ တီႈဢၼ်ၶႂ်ႈႁွတ်ႈၶႂ်ႈထိုင်ၼႆၼေႃႈ။ ၵူၺ်းၵႃႈ ဢဝ်ၵမ်ႉမၼ်းၺႃးဝႃႈ မိူဝ်ႈၼႂ်းၵႄႈၵၢင် ၼႂ်းၵႄႈၵၢင်သဵၼ်ႈတၢင်း ဢၼ်ၽွင်းယၢမ်းတိုၵ်ႉၵႂႃႇတိုၵ်ႉပႆႁူမ်ႈၵၼ်ယူႇၼၼ်ႉၼႆ ၺႃးဢီႈသင်ၶွင်ၵိၼ်ၸိူင်ႉႁိုဝ်သေဢမ်ႇဝႃႈၼႆၼေႃႈ။ မဵဝ်းဢၼ်ပိူၼ်ႈယိုၼ်ႈပၼ်မႃးၼၼ်ႉ မၼ်းတေႁပ်ႉဢဝ် ႁပ်ႉဢဝ်ၼႆ ဢဝ်ၵႂႃႇပေႃးဢမ်ႇပဵၼ်လႆႈၼႆ တေႃႇႁႅင်းမၼ်းပေႃးတႅၵ်ႇတၢႆၵေႃႈ မၼ်းၸၢင်ႈပဵၼ်လႆႈၼႆၼေႃႈ။ ၵမ်ႈၽွင်ႈၵေႃႈ ဢမ်ႇယၵ်ႉတူၺ်းဢၼ်ပိူၼ်ႈယိုၼ်ႈပၼ်မႃးၼႆ ႁူႉတေယၢင်ႈၵႂႃႇတၢင်းၼႃႈ ၵႃႈဢမ်ႇထိုင်ၵႂႃႇတိၵ်းတိၵ်းၼႆ မိူဝ်ႈလႂ်ဝႃႈၵႂႃႇထိုင်လီလီငၢမ်းငၢမ်းယဝ်ႉ ဢၼ်သုၼ်ႇႁဝ်းလႆႈ သုၼ်ႇႁဝ်းဢဝ်ၼႆ မၼ်းၸင်ႇၵွႆႈဢဝ်သုၼ်ႇမၼ်းၵူၺ်းၼႆၼေႃႈ။ မၼ်းၵေႃႈတေဢမ်ႇဢဝ်လူၼ်ႉဢဝ်လိူဝ်ၼႃႇ။ ဢၼ်မၼ်းၶႂ်ႈႁွတ်ႈၼၼ်ႉ မၼ်းတိုၼ်းတေၵႂႃႇႁႂ်ႈမၼ်းႁွတ်ႈလႆႈ။ မီးၽေးသင်ၸွမ်းတႃႈၸွမ်းတၢင်း မီးဢၼ်ၶၢင်ဝႆႉၸွမ်းတႃႈၸွမ်းတၢင်းၼႆၵေႃႈ ၼင်ႇၵႃႈမၼ်းတေၵႂႃႇလႆႈၵေႃႈ မၼ်းတိုၼ်းတေၵႂႃႇၼႆၼေႃႈ။ ထိုင်တီႈဝႃႈ မီးဢၼ်လႃးလႃးဝႃႈ ယုၵ်ႉၶၢမ်ႈတိၼ်ဢမ်ႇလႆႈၼႆ ထုၵ်ႇတႅပ်းပႅတ်ႈၵေႃႈ မၼ်းတေတႅပ်းၼႆၼေႃႈ။ ပိူဝ်ႈဝႃႈ တၢင်းယိူင်းဢၢၼ်းဢၼ်မၼ်းၶႂ်ႈၵႂႃႇၼၼ်ႉ ၵႃႈဢမ်ႇႁွတ်ႈထိုင်လႆႈ မၼ်းတိုၼ်းတေၵႂႃႇၼႆၼေႃႈ။ မီးၽႂ်မႃးတိုတ်ႉၸၼ်ဝႆႉၵေႃႈယဝ်ႉၼႆ မၼ်းတိုၼ်းတေၶၢမ်ႈပူၼ်ႉၵႂႃႇႁႂ်ႈလႆႈၼႆၼေႃႈ။ ပိူၼ်ႈႁွင်ႉဢုပ်ႇႁွင်ႉလၢတ်ႈ ႁွင်ႉသူင်ႇႁွင်ႉသူၼ်း ယိုၼ်ႈပၼ်ဢီႈသင်လွင်ႈႁဝ်း ႁႂ်ႈႁဝ်းၵိုတ်းယင်ႉၸွမ်းသဵၼ်ႈတၢင်းသၢႆတၢင်းၵေႃႈ မၼ်းတေဢမ်ႇဝၢႆႇတူၺ်းၼႆၼေႃႈ။ ၵမ်ႈၽွင်ႈႁမ်ႉ ပိူၼ်ႈပႆႇမႃးႁွင်ႉပၼ် ပေႃးလႄႇႁႃငွၵ်ႈႁႃဝၢႆၼႆ ပုၼ်ႈတႃႇဝႃႈ ၽႂ်တေမႃးယိုၼ်ႈပၼ်ၵဝ်ၼႃႇ၊ ၵဝ်တေလႆႈၵိၼ်ဢီႈသင်ဢေႃႈ၊ ၶၢဝ်းယၢမ်းဢၼ်ၵဝ်တိုၵ်ႉၵႂႃႇလႄႈ ပႆႇႁွတ်ႈၼၼ်ႉၼႃႇ မၼ်းၵေႃႈတေမီးၸိူင်ႉၼႆၵေႃႈ မီးတင်းၼမ်ၼႆၶႃႈၼေႃႈ။ ဢၼ်ၼႆႉ ဝၼ်းမိူဝ်ႈၼႆႉ ၶႃႈႁဝ်းမႃးသပ်းလႅင်းၼႄ ဢေႃႈၶႃႈ ယိၼ်းၸူမ်းၵူႈၵေႃႉၼႆၶႃႈၼေႃႈ။ ၸိူဝ်းဢၼ်ပႆႇၼွၼ်းပႆႇလပ်းလႄႈ ၶဝ်ႈမႃးပၼ်ႁႅင်းႁူဝ်ၸႂ်လႄႈ ယုၵ်ႉပၼ်မႄႈမိုဝ်းၼႆၵေႃႈ ယိၼ်းၸူမ်းတႄႉတႄႉၼႆၶႃႈၼေႃႈ။ ၵူၺ်းၵႃႈ ထွမ်ႇယဝ်ႉၼႆ ယႃႇပေပၼ်မၼ်းပူၼ်ႉၵႂႃႇလၢႆလၢႆၼႆၶႃႈ။ ဢဝ်မႃးဝူၼ်ႉတူၺ်း ထတ်းတူၺ်း ယူႇၸွမ်းတူၺ်းၼႆ ဢဝ်မႃးႁႂ်ႈဝူၼ်ႉတူၺ်းဝႃႈ ဢၼ်လႂ်လီႁဵတ်း ဢၼ်လႂ်ဢမ်ႇလီႁဵတ်းၼႆၶႃႈၼေႃႈ။ ႁဝ်းထုၵ်ႇလီလႆႈပဵၼ်ၵူၼ်းၸိူင်ႉႁိုဝ် ႁဝ်းထုၵ်ႇလီလႆႈယၢင်ႈၸိူင်ႉႁိုဝ်ၼႆၶႃႈၼေႃႈ။ ဢၼ်ၶႃႈႁဝ်းမႃးလၢတ်ႈၼႆႉ ဝၼ်းမိူဝ်ႈၼႆႉၼႆႉ ဢဝ်မႃးတီႈတႅၵ်ႈမၼ်းၼႆႉၼႆႉ ပိူဝ်ႈဝႃႈၼႂ်းပၢၼ်လုၵ်ႉၶိုၼ်ႈတႆးႁဝ်းၶႃႈ ပီယၢဝ်းၶၢဝ်းႁိုင် ပၢၼ်သိုပ်ႇပၢၼ် တေႃႇမႃးထိုင်ဝၼ်းမိူဝ်ႈၼႆႉၼႆႉ ဢၼ်ၶႃႈႁဝ်းလၢတ်ႈယူႇၼႆႉ မၼ်းမီးၼမ်ၼႃႇၼေႃႈ။ ဢၼ်ယူႇၸွမ်းတႃႈၸွမ်းတၢင်း ၵႂႃႇသမ်ႉၵႂႃႇသိုဝ်ႈသိုဝ်ႈ ပႆတၢင်းၵူၼ်းငွၵ်းၵူၼ်းငႅၵ်း ၵမ်းဝႄႉတိင်ႇဝႄႉတိင်ႇ ႁၼ်တူၼ်ႈမၢၵ်ႇႁင်ၵေႃႈ ၵိုတ်းၵိၼ် ၵၢၼ်ႉၵိၼ် ၽၢတ်ႇၵိၼ် ဢဝ်ၵိၼ် ပိူၼ်ႈယိုၼ်ႈႁင်ပၼ်မႃးၵေႃႈ ဢဝ်တိၵ်းတိၵ်း ၵိၼ်တိၵ်းတိၵ်းၼႆ သဵၼ်ႈတၢင်းပေႃးဢမ်ႇၸၢင်ႈယုၵ်ႉၸၢင်ႈယၢင်ႈ ဢမ်ႇၵႂႃႇတၢင်းၼႃႈၵေႃႈမီးၼႆၼေႃႈ။ ၵမ်ႈၽွင်ႈပႆၼွၼ်းၶၢင်ႉဝႆႉ ၸွမ်းတႃႈၸွမ်းတၢင်းထႅင်ႈႁေၼႃႇ။ ၵမ်ႈၽွင်ႈၵေႃႈ ဢမ်ႇၶႂ်ႈၵႂႃႇၼႃႇ ဢႃႇလႃႇ ဢမ်ႇထွမ်ႇသီႇထွမ်ႇႁႃႈၼေႃႈ။ လႅၼ်ႈလုၵ်ႉလႅၼ်ႈၵႂႃႇၼႆ လူမ်ႉတၢႆပႅတ်ႈၼႆၵေႃႈမီးၼႆၼေႃႈ။ ၸိူင်ႉၼႆၵေႃႈ လူဝ်ႇလႆႈဢဝ်ပဵၼ်တွၼ်းသွၼ်ၼႆၼေႃႈ။ ႁဝ်းလူဝ်ႇလႆႈၵႂႃႇ ဢမ်ႇထိူင်းဢမ်ႇဝႆး ႁဝ်းယႃႇပေၵိုတ်းလိုဝ်ႈတီႈလႂ် ယႃႇပေႁပ်ႉဢဝ်ဢၼ်ပိူၼ်ႈယိုၼ်ႈပၼ်မႃး လွင်ႈၵိၼ်လွင်ႈယႅမ်ႉၼႆၼေႃႈ။ ႁဝ်းလူဝ်ႇၵႂႃႇၶတ်းၸႂ်ႁႂ်ႈထိုင်တီႈဢၼ်ႁဝ်းၶႂ်ႈႁွတ်ႈၶႂ်ႈထိုင်ၼႃႇ။ ဝၼ်းမိူဝ်ႈၼႆႉ ၶႂ်ႈလၢတ်ႈၸိူင်ႉၼႆႁေလႄႈ တေသိုပ်ႇလၢတ်ႈၵႂႃႇထႅင်ႈ လွင်ႈဢၼ်ဝႃႈ တႆးႁဝ်း မၼ်းမီးၸိူင်ႉႁိုဝ်လၢႆလၢႆၼႆၶႃႈၼေႃႈ။ ၼႂ်းၵၢပ်ႈပၢၼ်မိူဝ်ႈၼႆႉ ပူၼ်ႉၵႂႃႇၶိုၼ်းတၢင်းလင်ၶႃႈၼေႃႈ၊ ပူၼ်ႉၵႂႃႇၶိုၼ်းၽၢႆႇတၢင်းလင် မိူဝ်ႈဝႃးမိူဝ်ႈသိုၼ်းၵႂႃႇ တေႃႇ 40-50 ပီတၢင်းလင် တေႃႇ 100 ပီတၢင်းလင် ၸိူင်ႉၼၼ်ၼႆ ၵမ်ႈပႃႈၼမ် တႆးႁဝ်း ဢၼ်ၵတ်ႉဢၼ်ၶႅၼ်ႇ ဢၼ်မီးတၢင်းႁူႉလႅၼ်ႇ ၵတ်ႉၶႅၼ်ႇလွင်ႈတၢင်းမေႃ ပိင်ႇၺႃႇတဵမ်ထူၼ်ႈ ၸိူင်ႉၼၼ်ၼႆ ပေႃးမႃးႁႃၶတ်းၸႂ်ႁဵတ်းပုၼ်ႈတႃႇၸိူဝ်ႉၸၢတ်ႈၼႆ ၵူၼ်းဢၼ်ဢဝ်ၵၢၼ်ၸိူဝ်ႉၸၢတ်ႈမႃးဢၢင်ႈႁေလႄႈ ႁဵတ်းယူႇၼၼ်ႉၼႆ သမ်ႉၵူဝ်ပေႉပုၼ်ႈၶဝ်ၼႆ ႁႃႁႅမ်ပႅတ်ႈၼႆၵေႃႈ တႆးႁဝ်းသုမ်းမႃးတင်းၼမ်ၼႆၼေႃႈ။ သမ်ႉဢမ်ႇဝူၼ်ႉဝႃႈ ပေႃးၵူၼ်းၵတ်ႉၵူၼ်းၶႅၼ်ႇၼႂ်းတႆးႁဝ်းဢမ်ႇမီးယဝ်ႉ တႆးၸိူဝ်ႉၶိူဝ်းတႆးႁဝ်း တေပဵၼ်ၶီႈၶႃႈပိူၼ်ႈဢေႈ ပိူၼ်ႈတေမႃးပေႉၵိၼ်ႁဝ်းဢေႈၼႆ သမ်ႉဢမ်ႇဝူၼ်ႉၶႃႈၼႃႇ။ သမ်ႉဝႃႈ ပေႃးလုၵ်ႈဢွၼ်ႇလၢတ်ႈၵႂၢမ်းၵတ်ႉၶႅၼ်ႇမႃးဢေႈၼေႃႈ ဢၼ်ၼႆႉလၢတ်ႈၵႂၢမ်းၶဵဝ် မႃးလၢတ်ႈၼႆႉ လၢတ်ႈၵႂၢမ်းၵူၼ်းလူင်လုၵ်ႈဢွၼ်ႇ ယူႇမိူၼ်ၼင်လုၵ်ႈဢွၼ်ႇၼႃႇ ပွင်ယႂ်ႇမႃးပေႉပုၼ်ႈႁဝ်း ဢၼ်ၼႆႉၼႆႉ ၶိုင်ႁႃႁႅမ်ပႅတ်ႈၼေႃႈ။ ဢၼ်ၼႆႉ မိူဝ်ႈပူၼ်ႉမႃးတၢင်းလင်ၶႃႈၼႃႇ ပဵၼ်ၽႂ်ၼႆ ၶႃႈဢမ်ႇလၢတ်ႈၼင်ႇၵဝ်ႇၼေႃႈ။ ဢၼ်ၼႆႉ ႁႂ်ႈၵူၼ်းတႆးႁဝ်းၶႃႈ ယၢမ်းလဵဝ်ၼႆႉ မိူဝ်ႈၼႆႉ တေႃႇမိူဝ်ႈၽုၵ်ႈမိူဝ်ႈႁိုဝ်းၵႂႃႇၼႆႉ ႁႂ်ႈလႆႈႁူႉၼႆၶႃႈၼေႃႈ။ ႁဝ်းမီးတၢင်းၵတ်ႉႁင် ႁဝ်းလူဝ်ႇလႆႈမႃးႁူမ်ႈၵၼ်။ ႁဝ်းယူႇတီႈ သုၼ်ႇလႆႈသုၼ်ႇပဵၼ်ၵူၼ်းမိူင်းႁေ ႁဵတ်း လၢတ်ႈ ဝူၼ်ႉ သၢင်ႈ ပွင် ဢၼ်ၼႆႉ မၼ်းၽိတ်းၽႂ်ၼႆၶႃႈ။ သုၼ်ႇလႆႈသုၼ်ႇပဵၼ်ၵူၼ်းမိူင်းၼႆၶႃႈၼေႃႈ။ ဢၼ်ပဵၼ်မူႇပဵၼ်ၸုမ်းၶိုၼ်ႈမႃးၼၼ်ႉ ပေႃးတေဢဝ်လွင်ႈဢၼ်ထုၵ်ႇမႅၼ်ႈမၼ်းဝႃႈၼႆ ၶဝ်ၵေႃႈဝႃႈ ၶဝ်ႁဵတ်းပုၼ်ႈတႃႇၵူၼ်းမိူင်း၊ ၶဝ်ၵေႃႈဝႃႈ ၶဝ်ႁဵတ်းပုၼ်ႈတႃႇၸိူဝ်ႉၶိူဝ်း၊ ၶဝ်ၵေႃႈဝႃႈ ႁဵတ်းပုၼ်ႈတႃႇဝၢၼ်ႈမိူင်း။ ဝၢၼ်ႈမိူင်းဢၼ်ဝႃႈၼၼ်ႉ ဢမ်ႇၸႂ်ႈဝႃႈတေလၢတ်ႈၽႅၼ်ႇလိၼ်ၵူၺ်းၶႃႈၼေႃႈ။ ပေႃးဢမ်ႇမီးၵူၼ်းယူႇ မၼ်းၵေႃႈပိူၼ်ႈႁွင်ႉဝၢၼ်ႈမိူင်းၶႃႈၼေႃႈ။ တူၺ်းၶႃႈလႄႈ ပေႃးပဵၼ်ထိူၼ်ႇႁိမဝၼ်းတႃႇ ပႃႇမႆႉ ပဵၼ်ႁူၺ်ႈပဵၼ်လွႆ ၸွင်ႇပိူၼ်ႈႁွင်ႉမိူင်းၶႃႈႁိုဝ်။ ပိူၼ်ႈဝႃႈထိူၼ်ႇၼႆၵေႃႈ ပိူၼ်ႈဝႃႈထိူၼ်ႇလိုၵ်ႉၼႆၵေႃႈၶႃႈႁိုဝ်၊ ပိူၼ်ႈဝႃႈႁိမဝၼ်းတႃႇၼႆၶႃႈႁိုဝ်။ ယွၼ်ႉပိူဝ်ႈၸိူင်ႉၼၼ် ဢၼ်ဝႃႈမိူင်း ဢၼ်ဝႃႈၼႆႉ ယွၼ်ႉပိူဝ်ႈမီးၸိူဝ်ႉၶိူဝ်းယူႇၼေႃႈ၊ ယွၼ်ႉပိူဝ်ႈမီးၵူၼ်းယူႇၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈၼႆႉ ႁဝ်းဢဝ်သုၼ်ႇလႆႈသုၼ်ႇပဵၼ်ၵူၼ်းမိူင်းႁေလႄႈ မႃးတေႃႇသူႈ လူၺ်ႈလွင်ႈသုၼ်ႇလႆႈသုၼ်ႇပဵၼ်ၵူၼ်းမိူင်းၼႆႉ ၽႂ်သမ်ႉတေမႃးႁႄႉႁၢမ်ႈၼႆၼေႃႈ။ တပ်ႉသိုၵ်းဢၼ်လႂ်တေမႃးႁႄႉႁၢမ်ႈႁဝ်းၵူၼ်းမိူင်းၼႆၼေႃႈ၊ လူင်ပွင်ၸိုင်ႈမိူင်းလႂ်တေမႃးႁႄႉႁၢမ်ႈႁဝ်းၵူၼ်းမိူင်းၼႆ ဢၼ်ၼႆႉၵူၼ်းမိူင်းလူဝ်ႇလႆႈပွင်ႇၸႂ်ၼႆၶႃႈၼေႃႈ။ ယဝ်ႉၵေႃႈ ထိုင်တီႈဝႃႈပိူၼ်ႈတေလိူၵ်ႈတင်ႈ ၽူႈယႂ်ႇၵူၼ်းလူင် လူင်ပွင်ၸိုင်ႈႁိုဝ် ၽူႈႁၢပ်ႇၵၢၼ်ၶုၼ်ၸၼ်ႉၼိုင်ႈလႄႈၸၼ်ႉၼိုင်ႈႁိုဝ်ၼႆ ပိူၼ်ႈၶိုၼ်းမႃးထၢမ်ၸႂ် ၵၢင်ၸႂ်ပေႃႈမႄႈၵူၼ်းမိူင်း ႁႂ်ႈပေႃႈမႄႈၵူၼ်းမိူင်း လိူၵ်ႈၶႅပ်းၵၢင်ၸႂ်ၶိုၼ်ႈမႃးၼႆ မၼ်းဢမ်ႇၸႂ်ႈၶႃႈႁိုဝ်။ ယွၼ်ႉပိူဝ်ႈဝႃႈ ပေႃႈမႄႈၵူၼ်းမိူင်းၼႆႉ မၼ်း လူဝ်ႇလႆႈမႃးထတ်းဝႃႈ ၵူၼ်းၵေႃႉဢၼ်တေႁဵတ်းၵၢၼ်လီတေႃႇၵူၼ်းမိူင်း မီးၽႂ်၊ ၵူၼ်းၵေႃႉလႂ် မၼ်းယၢမ်ႈႁဵတ်းဢီႈသင်တေႃႇၵူၼ်းမိူင်း၊ မၼ်းယၢမ်ႈလၢတ်ႈဢီႈသင် ပုၼ်ႈတႃႇၵူၼ်းမိူင်း ႁႂ်ႈမီးၽွၼ်းလီၼႆ ၵူၼ်းမိူင်းတေလႆႈမႃးထွမ်ႇတီႈၼၼ်ႈ တူၺ်းတီႈၼၼ်ႈ ထတ်းသၢင်ၸိူင်ႉၼၼ်ႁေ လႆႈလိူၵ်ႈၶိုၼ်ႈမႃးၼႆၼေႃႈ။ ယွၼ်ႉပိူဝ်ႈဝႃႈ ၵူၼ်းဢၼ်တေလႆႈမႃးပဵၼ်ၽူႈယႂ်ႇၵူၼ်းလူင်ၼႆႉ ပဵၼ်ၽူႈႁၢပ်ႇၵၢၼ်ၶုၼ်ၼႆၼေႃႈ။ ၽၢႆႇလူင်ပွင်ၸိုင်ႈၵေႃႈလီ ၽၢႆႇတပ်ႉသိုၵ်းၵေႃႈလီၶႃႈၼေႃႈ။ ယွၼ်ႉပိူဝ်ႈၶႂ်ႈႁႂ်ႈမႃးပဵၼ်ၵူၼ်းၵေႃႉဢၼ်မေႃႁဵတ်းၵၢၼ်တေႃႇၸိူဝ်ႉၸၢတ်ႈလႄႈဝၢၼ်ႈမိူင်းလႄႈ ၸင်ႇၶႂ်ႈၸႂ်ႉႁႂ်ႈၵူၼ်းမိူင်းမႃးလိူၵ်ႈၶႅပ်းၵၢင်ၸႂ်ၶႃႈၼေႃႈ။ ဢၼ်ၼႆႉ တီႈပွင်ႇမၼ်းမီးၸိူင်ႉၼၼ်ၶႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ၽွင်းယၢမ်းတေႃႈလဵဝ်ၼႆႉၼႆ ၼႂ်းတႆးႁဝ်းၶႃႈ ဢမ်ႇဝႃႈသင်ႇၶႃႇရႁၢၼ်း ဢမ်ႇဝႃႈသိုၵ်းႁၢၼ် ဢမ်ႇဝႃႈၽူႈမီးၸၼ်ႉၶဝ် ၵူႈၸၼ်ႉထၢၼ်ႈ ဢမ်ႇဝႃႈၸုမ်းၼႂ်းပႃႇတီႇၵၢၼ်မိူင်းဢၼ်လႂ်သေဢမ်ႇဝႃႈၼႆၼေႃႈ ၽႂ်မီးၼမ်ႉၵတ်ႉတၢင်းၶႅၼ်ႇၸိူင်ႉႁိုဝ်ၼႆၵေႃႈ ၶတ်းၸႂ်လုၵ်ႉၶိုၼ်ႈမႃးႁူမ်ႈပေႃႈမႄႈၵူၼ်းမိူင်းႁဝ်းၶႃႈလႄႈၼႆၼေႃႈ။ လုၵ်ႉၶဝ်ႈမႃးႁူမ်ႈပေႃႈမႄႈၵူၼ်းမိူင်းႁဝ်းၶႃႈ။ မၼ်းပဵၼ်ၶၢဝ်းယၢမ်းႁဝ်းၶႃႈ။ ၽႂ်မီးၼမ်ႉၵတ်ႉၸိူင်ႉႁိုဝ်ၵေႃႈ မႃးၼႄၼမ်ႉၵတ်ႉၽႂ်မၼ်းၼႆၶႃႈၼေႃႈ။ ၽႂ်မီးတၢင်းမေႃၸိူင်ႉႁိုဝ်ၵေႃႈ မႃးၶတ်းၸႂ်ႁဵတ်းတၢင်းမေႃလႄႈၼႆ ၶႃႈႁဝ်းၶႂ်ႈတုၵ်းယွၼ်းမႃးတီႈပီႈၼွင်ႉၸိူဝ်ႉၶိူဝ်းတႆးႁဝ်းၶႃႈ ၵူႈၵေႃႉၵူႈၵူၼ်း ဢမ်ႇဝႃႈယိင်း ဢမ်ႇဝႃႈၸၢႆး ဢမ်ႇဝႃႈၽၢၼ်မီး ဢမ်ႇဝႃႈလဵၵ်ႉယႂ်ႇၼုမ်ႇထဝ်ႈ သၢမ်ပၢၼ်ၸဵတ်းသႅၼ်းၶႃႈၼေႃႈ။ ၽႂ်မီးၼမ်ႉၵတ်ႉတၢင်းၶႅၼ်ႇၸိူင်ႉႁိုဝ်ၼႆၵေႃႈ ႁႂ်ႈဢွၼ်ၵၼ်မႃးၸႂ်ႉၼႆၶႃႈၼေႃႈ။ ဢွၼ်ၵၼ်မႃးၸႂ်ႉတိုဝ်း ႁႂ်ႈပဵၼ်ၽွၼ်းလီပုၼ်ႈတႃႇၵူၼ်းမိူင်းႁဝ်းၶႃႈၼႆၼေႃႈ။ ၼင်ႇႁိုဝ်လႄႈ ၵူၼ်းမိူင်းႁဝ်းၶႃႈ ပေႃးတေလႆႈယူႇမိူင်းဢၼ်ၵတ်းယဵၼ်လႄႈ လွတ်ႈၽေးၶဵၼ်ၼႆၶႃႈၼေႃႈ။ ႁဝ်းၶႃႈထုၵ်ႇလီလႆႈမႃးႁူမ်ႈၵၼ်သၢင်ႈယဝ်ႉၼႆၶႃႈၼေႃႈ။ မိူဝ်ႈဢၼ်ပူၼ်ႉမႃးၽၢႆႇလင် တႆးႁဝ်းယၢမ်ႈပဵၼ်သင်မႃးလၢႆလၢႆၶႃႈၼေႃႈ။ ၶႃႈတေမႃးလၢတ်ႈၼႄဝၼ်းမိူဝ်ႈၼႆႉ လွင်ႈဢၼ်ပိုၼ်းတႆးၼႆႉပိူင်ၼိုင်ႈၶႃႈၼေႃႈ။ ၵမ်ႈၽွင်ႈဢွၼ်ၵၼ်ၶတ်းၸႂ်တႅမ်ႈပိုၼ်းတႆးဢွၵ်ႇမႃး၊ ၵမ်ႈၽွင်ႈၶတ်းၸႂ်ၵၼ်တိုၵ်းသူၼ်းၽိင်ႈငႄႈလိၵ်ႈလၢႆး၊ ၵမ်ႈၽွင်ႈၶတ်းၸႂ်ၶႆႈပိုၼ်း ပၢၼ်ၼၼ်ႉပၢၼ်ၼႆႉၼႆ ဢၼ်ပူၼ်ႉမႃးတၢင်းလင် ၸဝ်ႈၶုၼ်ၼၼ်ႉ ၵေႃႉၼၼ်ႉၵေႃႉၼႆႉ ႁဵတ်းၸိူင်ႉၼႆၸိူင်ႉၼႆၼႆ ၶႆႈပိုၼ်းတႄႉ ၵႄႈၶႅၼ်ၶႃႈၼေႃႈ။ ၵမ်ႈၽွင်ႈၵေႃႈ ႁမ်ႉဝႃႈ လွင်ႈပိုၼ်းတႆးၼႆႉ ႁဝ်းၵေႃႈၼေႃႇတႅၼ်းၶိူဝ်းႁဝ်း ဢမ်ႇလႆႈႁူႉ ဢမ်ႇလႆႈႁၼ်ၼႆ ဢွၼ်ၵၼ်ၶတ်းၸႂ်သေတႅမ်ႈၼႆ ပေႃးတႅမ်ႈလႄႈ ဢမ်ႇၽိတ်းဢမ်ႇၽူၼ်ၼႆ ၶႅၼ်းယူႇၼေႃႈ၊ ပေႃးတႅမ်ႈၽိတ်းၼႆ ဢမ်ႇထုၵ်ႇၼႆၶႃႈၼေႃႈ။ ၶႃႈတေမႃးလၢတ်ႈဝႃႈ တႅမ်ႈၽိတ်းၸိူင်ႉႁိုဝ်ၼႆ မိူၼ်ၼင်ႇမႃးလၢတ်ႈၶိူဝ်းတႆးၼႆၶႃႈၼေႃႈ။ တႆးႁဝ်းၼႆႉၼႆ လုၵ်ႉဢဝ်တီႈလွႆဢၢၼ်ႇတႆး ဢၼ်ယူႇၸပ်းဢိူမ်ႈမိူင်းမွင်ႇၵူဝ်းလီးယႃးပုၼ်ႉသေမႃးၼႆၼေႃႈ။ ၵမ်ႈၽွင်ႈၼႆႉ ဝႃႈၸိူင်ႉၼၼ်ၶႃႈၼေႃႈ။ ၸႂ်ႈၵေႃႈၸႂ်ႈတႄႉယူႇၼႆၼေႃႈ။ ၵူၺ်းၵႃႈ တီႈဢၼ်မၼ်းမႃးၽိတ်းၼႆႉ ဝႃႈႁိုဝ်လႃႇၼႆ ႁဝ်းၵႆႉလူဢၢၼ်ႇၼေႃႈ၊ ႁဝ်းၵႆႉလႆႈဢၢၼ်ႇမႅၼ်ႈၼေႃႈ။ ႁဝ်းတေတႅမ်ႈပိုၼ်းၼႆႉ ႁဝ်းယႃႇပေဝူၼ်ႉၽိတ်း ယႃႇပေတႅမ်ႈၽိတ်းၼေႃႈ။ ပေႃးႁဝ်းတႅမ်ႈၽိတ်းၼႆ ၼေႃႇတႅၼ်းၶိူဝ်း ဢၼ်ၵိူတ်ႇမႃး မိူဝ်ႈဝႃးမိူဝ်ႈသိုၼ်းၼႆႉ တေဝႃႈ ၵိူတ်ႇထၢင်ႇဝႃႈ တႆးႁဝ်းၼႆႉ တိုၼ်းပဵၼ်ၶီႈၶႃႈမၢၼ်ႈၼႆၼေႃႈ၊ မၼ်းတေပဵၼ်ၸိူင်ႉၼၼ်ပႅတ်ႈၼေႃႈ။ ၶႃႈတေမႃးလၢတ်ႈၼႄ လွင်ႈဢၼ်တႅမ်ႈပိုၼ်းတႆးလႄႈ ၽိတ်းၼႆႉ ဢမ်ႇထုၵ်ႇလီတႅမ်ႈၼႆၼႆ မၼ်းမီးၸိူင်ႉႁိုဝ်ၼႆၶႃႈၼေႃႈ။ မၼ်းႁၢမ်ႈၸၢင်ႈတုမ်ႉတိူဝ်ႉ ပုၼ်ႈတႃႇၸိူဝ်ႉၶိူဝ်းတႆးႁဝ်းၸိူင်ႉႁိုဝ်ၼႆ ႁဝ်းတေလၢတ်ႈဝၼ်းမိူဝ်ႈၼႆႉၶႃႈၼေႃႈ။ မႃးယွၼ်းသပ်းလႅင်းၼႄ မီးၵူၼ်းၵေႃႉၼိုင်ႈၶႃႈ မၼ်းတႅမ်ႈပိုၼ်းတႆးဝႃႈ လုၵ်ႉဢဝ်လွႆဢၢၼ်ႇတႆးလူင်းမႃး မႃးတီႈမိူင်းၵႃႈလႂ်ၵႃႈလႂ်ၼႆ တေႃႇပေႃးမႃးဝႃႈ မႃးယူႇထိုင်ၼႂ်းမိူင်းမၢၼ်ႈၼႆဝႃႈၼေႃႈ။ ၵမ်ႈၽွင်ႈၵေႃႈ လႆႈၶဝ်ႈၵႂႃႇယူႇတီႈၼႂ်းမိူင်းဢိၼ်ႇတိယၼႆဝႃႈၼေႃႈ။ ဢၼ်ၼႆႉ ပေႃးၵူၼ်းၵိူတ်ႇမႃးပၢၼ်မႂ်ႇတေႃႈလဵဝ်ၼႆႉ လႆႈမႃးလူဢၢၼ်ႇလိၵ်ႈဢၼ်ၼၼ်ႉၼႆ မၼ်းတေဝူၼ်ႉပွင်ႇၸႂ်ၸိူင်ႉႁိုဝ်။ မၼ်းတေထၢင်ႇဝႃႈ မၢၼ်ႈၼႆႉ တိုၼ်းမီးဝၢၼ်ႈမီးမိူင်း ပဵၼ်လူင်ပွင်ၸိုင်ႈဝႆႉယူႇယဝ်ႉလႄႈ တႆးႁဝ်းလႆႈပၢႆႈမႃးသွၼ်ႈယူႇတႂ်ႈဢႃႇၼႃႇၶဝ်လႄႈ ပဵၼ်ၶီႈၶႃႈၶဝ်ၵူၺ်း ဢမ်ႇၸႂ်ႈဢႃႈ။ ပေႃးလႆႈဝႃႈ လုၵ်ႉဢဝ်တီႈလွႆဢၢၼ်ႇတႆး ႁိမ်းမိူင်းမွင်ႇၵူဝ်းလီးယႃးပုၼ်ႉႁေ ပၢႆႈလူင်းမႃးယူႇထိုင်မိူင်းမၢၼ်ႈၼႆ ပေႃးဝႃႈၸိူင်ႉၼႆၼႆ လွၼ်ႉဢၼ်ၵိူတ်ႇမႃးမႂ်ႇၼႆႉ တေထၢင်ႇဝႃႈ တႆးႁဝ်းလႆႈမႃးပၢႆႈယူႇႁူမ်ႈမၢၼ်ႈၵူၺ်းၼႃႇ။ ဢၼ်ၼႆႉမၼ်းၽိတ်းၼေႃႈ။ ႁဝ်းတေမႃးတႅမ်ႈပိုၼ်းတႆးၼႆႉ ႁဝ်းယႃႇပေတႅမ်ႈၽိတ်းၼေႃႈ။ ဢၼ်ၼႆႉမၼ်းၽိတ်း။ ၵူၼ်းဢၼ်ၵိူတ်ႇမႃးမႂ်ႇၼႆႉ ထၢင်ႇဝႃႈ တႆးႁဝ်းမႃးပဵၼ်ၶီႈၶႃႈမၢၼ်ႈၵူၺ်းၶႃႈ။ တီႈတႄႉၼႆႉ မၼ်းဢမ်ႇၸႂ်ႈၶႃႈၼေႃႈ။ တႆးႁဝ်းၶႃႈၼႆႉ မၼ်းတိုၼ်းယူႇၵိုၵ်းၽႅၼ်ႇလိၼ်မိူင်းတႆးႁဝ်းၶႃႈ လိၼ်တႆးႁဝ်းၶႃႈ တင်းသဵင်ႈဢေႃႈၶႃႈ။ ၵုၼ်ၶဵဝ်ပွတ်းၸၢၼ်းၼႆႉဝႃႈ ပေႃးဢဝ်ၵႂၢမ်းတႆးဝႃႈၶႃႈၼေႃႈ။ ပေႃးဢၼ်ၶဝ်မႃးၸႂ်ႉၵႂၢမ်းတေႃႈလဵဝ်ၼႆႉၵေႃႈဝႃႈ ၵုၼ်ဢေးသျႃးၸဵင်ႇၸၢၼ်းဝၼ်းဢွၵ်ႇၼႆၶႃႈၼေႃႈ။ ဢၼ်ၼႆႉပဵၼ်ၽႅၼ်ႇလိၼ်တႆးတင်းမူတ်းၶႃႈ၊ ၽႅၼ်ႇလိၼ်ၶိူဝ်းတႆးတင်းသဵင်ႈၶႃႈၼေႃႈ။ ဢၼ်ၼႆႉၵေႃႈ ႁႂ်ႈပီႈၼွင်ႉၶိူဝ်းတႆးႁဝ်းၶႃႈႁူႉၶႃႈၼေႃႈ။ ဢၼ်ပဵၼ်ၼႂ်းမိူင်းဢႃႇသၢမ်ႇ ၼႂ်းမိူင်းဢိၼ်ႇတိယၶဝ်တင်းသဵင်ႈၸိူဝ်းၼၼ်ႉၼႆႉ မၼ်းဢမ်ႇၸႂ်ႈဝႃႈ တႆးႁဝ်းၶႃႈပၢႆႈၵႂႃႇယူႇ ၼႂ်းၸူဝ်ႈပၢၼ်ၼႆႉၵူၺ်း ဢမ်ႇၸႂ်ႈၼႆၶႃႈၼေႃႈ။ တႄႇမိူဝ်ႈပၢၼ်ၸဝ်ႈၵေႃးတမ ယင်းတိုၵ်ႉၽႄႉပႃႇရမီႇ ပဵၼ်ဢလွင်းၽြႃးယူႇ ၵူႈၸၢတ်ႈၵူႈပၢၼ်ၸိူဝ်းၼၼ်ႉၵေႃႈ တႆးႁဝ်းၶႃႈ ပေႃးယူႇဝႆႉ ၵူႈတီႈယဝ်ႉၼႆၼေႃႈ။ ၸိူဝ်းဢၼ်ပဵၼ်တႆးႁဝ်းယူႇ ယူႇယၢမ်းလဵဝ်ၸိူဝ်းၼႆႉၵေႃႈၼႃႇ တႆးႁဝ်းၶဝ်တိုၼ်းယူႇဝႆႉၼႆၼေႃႈ မၼ်းမီးသၢၵ်ႈသေႇဝႆႉၵူႈတီႈၼႆၶႃႈ။ မိူၼ်ၼင်ႇၼႂ်းမိူင်းတႆးႁဝ်းၶႃႈ ယၢမ်းလဵဝ် ဢၼ်ယူႇႁူမ်ႈပဵၼ်မိူင်းႁူမ်ႈတုမ်မၢၼ်ႈၼႆႉၵေႃႈၼႃႇ ဢၼ်ပဵၼ်သၢၵ်ႈသေႇလၵ်းထၢၼ် ပၢၼ်ဢလွင်းၸဝ်ႈၵေႃးတမ ၽေႇပႃႇရမီႇဝႆႉ ၸၢတ်ႈလႂ်ပၢၼ်လႂ်ၼႆၵေႃႈ မၼ်းတိုၼ်းမီးဝႆႉၵူႈတီႈၼႆၼေႃႈ။ ဢၼ်ၼႆႉ ႁဝ်းမႃးလၢတ်ႈၼႄလွင်ႈ တၢင်းႁူႉတၢင်းႁၼ် ၵူၼ်းၸိူဝ်းဢၼ်သူင်တႅမ်ႈပိုၼ်းၼႆၼေႃႈ။ တႅမ်ႈပိုၼ်းၼႆႉ ယႃႇပေတႅမ်ႈၽိတ်းၼႆၼေႃႈ။ မိူၼ်ၼင်ႇႁဝ်းဝႃႈမိူဝ်ႈၵႆႈၼၼ်ႉ ပေႃးတႅမ်ႈဝႃႈ တႆးႁဝ်းလႆႈပၢႆႈမႃးယူႇထိုင်မိူင်းမၢၼ်ႈ မိူင်းဢိၼ်ႇတိယၼႆ ပေႃးဝႃႈၸိူင်ႉၼၼ်ၼႆ မိူၼ်ၼင်ႇတႆးႁဝ်းမႃးသွၼ်ႈယူႇတႂ်ႈဢႃႇၼႃႇလူင်ပွင်ၸိုင်ႈမၢၼ်ႈဝႆႉၼႆၼေႃႈ။ မၼ်းပဵၼ်ၸိူင်ႉၼၼ် မၼ်းဢမ်ႇၸႂ်ႈႁဝ်းမႃးယူႇၼႂ်းဢႃႇၼႃႇမၢၼ်ႈၼႆၼေႃႈ။ မၢၼ်ႈမႃးၶႃႈၸႂ်ႁႅမ်ၶုၼ်ႁဝ်း မိူဝ်ႈပၢၼ်ၸဝ်ႈၾႃႉႁဝ်းသုတ်းၵႂႃႇၼႆၵူၺ်းၼႆၼေႃႈ။ ဢၼ်ၼႆႉ ႁႂ်ႈၼေႃႇတႅၼ်းၶိူဝ်းႁဝ်းၶဝ်ပွင်ႇၸႂ်။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆ ႁဝ်းယႃႇပေပဵၼ်ၵူၼ်းၶႂ်ႈပိုၼ်းလႄႈ ၵူၼ်းၶႂ်ႈတႅမ်ႈပိုၼ်းၵူၺ်းၼႆၼေႃႈ။ ႁႂ်ႈၶတ်းၸႂ်ပဵၼ်ၵူၼ်းသၢင်ႈပိုၼ်းမႂ်ႇလႄႈၼႆ ၶႃႈႁဝ်းၶႂ်ႈမႃးလၢတ်ႈၸိူင်ႉၼၼ်ၶႃႈ ဝၼ်းမိူဝ်ႈၼႆႉၶႃႈၼေႃႈ။ ၵူၼ်းဢၼ်တႅမ်ႈပိုၼ်းၼၼ်ႉၼႆ ႁဝ်းလႆႈထွမ်ႇလႆႈယိၼ်း ၵူၼ်းၵေႃႉဢၼ်ယၢမ်ႈတႅမ်ႈပိုၼ်းတႆးႁေလႄႈ လၢတ်ႈဢွၵ်ႇပၢၵ်ႇမႃးဝႃႈ ႁဝ်းလူဝ်ႇၶတ်းၸႂ်တႅမ်ႈပိုၼ်းႁႂ်ႈပဵၼ်ပပ်ႉဝႆႉ ပုၼ်ႈတႃႇၼေႃႇတႅၼ်းၶိူဝ်းႁဝ်းလႆႈမႃးလူဢၢၼ်ႇၼႆဝႃႈ။ ဢၼ်ၼႆႉ သူၸဝ်ႈႁၼ်ထိုင်ၸိူင်ႉႁိုဝ်ၼႆ ႁဝ်းမႃးလႅၵ်ႈလၢႆႈတၢင်းႁူႉၵၼ် ႁဝ်းၶႃႈတေလၢတ်ႈၼႄၶႃႈၼေႃႈ။ ပေႃးပဵၼ်ၸိူင်ႉၼၼ်ၼၼ်ႉ ပွင်ႇဝႃႈ ၼမ်ႉၵတ်ႉႁဝ်းၼႆႉ တေႃႈတႄႉဝႃႈ မေႃတႅမ်ႈပိုၼ်းတႆးဝႆႉပၼ်လုၵ်ႈလၢၼ်ႁဝ်းၼေႃႈ။ မိူဝ်ႈပၢၼ်ႁဝ်းၼႆႉ ႁဝ်းဢမ်ႇတေႃႇသူႈၽူႈၶဵၼ် ဢဝ်ဝၢၼ်ႈဢဝ်မိူင်းလႆႈလႄႈ ႁဝ်းတေမၢင်ႇၵိူဝ်းဝႃႈ ႁႂ်ႈလုၵ်ႈလၢၼ်ၼေႃႇတႅၼ်းၶိူဝ်းႁဝ်းၼၼ်ႉ မႃးဢၢၼ်ႇႁူႉပိုၼ်းတႆးႁေလႄႈ ႁႂ်ႈလုၵ်ႈလၢၼ်ႁဝ်းတေႃႇသူႈဢဝ်ဝၢၼ်ႈဢဝ်မိူင်း ဝူၼ်ႉၸိူင်ႉၼၼ်ၼႆလႄႈ တႅမ်ႈပဵၼ်ပိုၼ်းပပ်ႉဝႆႉႁေလႄႈ ပၼ်လုၵ်ႈလၢၼ်ၼေႃႇတႅၼ်းၶိူဝ်းႁဝ်းၼႆ ၶဝ်မီးၸႂ်ၸိူင်ႉၼၼ်ၶႃႈၼေႃႈ။ ပေႃးပဵၼ်တၢင်းႁူႉၶႃႈႁဝ်းတႄႉ ႁဝ်းသမ်ႉလူဝ်ႇဝူၼ်ႉဝႃႈ ႁဝ်းႁူႉပိုၼ်းတႆး ႁဝ်းလူဝ်ႇမေႃႁူႉဝႃႈ ႁဝ်းတေႁၢင်ႈႁႅၼ်းၸိူင်ႉႁိုဝ်လႄႈ တေဢဝ်မိူင်းႁႂ်ႈလႆႈ ႁဝ်းၶႃႈလူဝ်ႇမႃးၶတ်းၸႂ်ဝူၼ်ႉဢၼ်ၼႆႉ။ ႁဝ်းတေႁိုဝ်တိုၵ်းသူၼ်းႁႂ်ႈၼေႃႇတႅၼ်းၶိူဝ်းႁဝ်း ဢၼ်မီးယူႇယၢမ်းလဵဝ်ၼႆႉလႄႈ ႁႂ်ႈပေႃးပွင်ႇၸႂ်လႄႈ ႁႂ်ႈပေႃးႁၵ်ႉၽႅၼ်ႇလိၼ်ၸိူဝ်ႉၶိူဝ်းႁဝ်း ၽႅၼ်ႇလိၼ်ႁဝ်း ဝၢၼ်ႈမိူင်းႁဝ်း ႁႂ်ႈပေႃးတေႃႇသူႈဢဝ်ပေႉၽူႈၶဵၼ်လႆႈၼႆ ႁဝ်းလူဝ်ႇမႃးသၢင်ႈၵၢၼ်ဢၼ်ၼႆႉ ပေႃးပဵၼ်တၢင်းႁူႉႁဝ်းတႄႉၼေႃႈ။ ႁဝ်းယင်းတိုၵ်ႉတေတႅမ်ႈပိုၼ်းဝႆႉႁေလႄႈ ႁႂ်ႈၼေႃႇတႅၼ်းၶိူဝ်းႁဝ်းမႃးဢၢၼ်ႇပိုၼ်းတႆးႁေလႄႈ ၸင်ႇၵွႆႈမႃးလုၵ်ႉတေႃႇသူႈၼႆ မိူၼ်ၼင်ႇႁဝ်းၵႂႃႇပၼ်လုၵ်ႈဢွၼ်ႇႁဝ်းႁၢပ်ႇၼၵ်းဝႆႉၼႃႇ။ မိူၼ်ၼင်ႇႁဝ်းဢမ်ႇၶၢမ်ႇႁဵတ်းၵၢၼ်သင်ႁေလႄႈ ၶီႈၶၢၼ်ႉသေလႄႈ ၵႂႃႇပၼ်လုၵ်ႈဢွၼ်ႇႁဝ်းႁၢပ်ႇၼၵ်း ႁဵတ်းၵၢၼ်ၼၵ်းဝႆႉ ဢမ်ႇၸႂ်ႈၶႃႈႁိုဝ်ၼေႃႈ။ ဢၼ်ၼႆႉ ၶႃႈႁဝ်းမႃးလၢတ်ႈဝၼ်းမိူဝ်ႈၼႆႉ ဢမ်ႇၶႂ်ႈႁႂ်ႈပဵၼ်ၵူၼ်းၶႂ်ႈပိုၼ်းလႄႈ တႅမ်ႈပိုၼ်းၵူၺ်းၼႆၼေႃႈ။ ၶႂ်ႈႁႂ်ႈၵူၼ်းၵတ်ႉၵူၼ်းၶႅၼ်ႇၼႂ်းတႆးႁဝ်းၶႃႈၼႆႉ ဢွၵ်ႇမႃးႁူမ်ႈၵၼ်သေလႄႈ ႁႂ်ႈပဵၼ်ၵူၼ်းသၢင်ႈပိုၼ်းမႂ်ႇလႄႈၼႆၼေႃႈ။ ဢွၼ်ၵၼ်မႃးႁဵတ်းမႃးသၢင်ႈ ႁႂ်ႈႁဝ်းၶႃႈၸၢင်ႈလႆႈ ၶိုၼ်းဝၢၼ်ႈၶိုၼ်းမိူင်းႁဝ်းၶႃႈလႄႈ ႁႂ်ႈႁဝ်းၶႃႈၸၢင်ႈမီးလူင်ပွင်ၸိုင်ႈမိူင်းတႆးလႄႈ ႁႂ်ႈႁဝ်းၶႃႈၸၢင်ႈပဵၼ်တပ်ႉသိုၵ်းဢၼ်ၼိုင်ႈဢၼ်လဵဝ်ႁေလႄႈ ပဵၼ်တပ်ႉသိုၵ်းလူင်ပွင်ၸိုင်ႈမိူင်းတႆးႁဝ်းၶႃႈလႄႈၼႆ ၶႃႈႁဝ်းတႄႉ ၶႂ်ႈတိုၵ်းသူၼ်းဝႃႈ ၽူႈၸိူဝ်းမီးၼမ်ႉၵတ်ႉတၢင်းၶႅၼ်ႇတၢင်းမေႃႁဝ်းၶႃႈ ၸိူဝ်းၼၼ်ႉၼႆ ထုၵ်ႇလီလႆႈမႃးႁူမ်ႈၵၼ် သၢင်ႈပိုၼ်းမႂ်ႇၼႆၼေႃႈ။ ယႃႇပေဝူၼ်ႉဝႃႈ တေၶႂ်ႈပိုၼ်းၼႄၼေႃႇတႅၼ်းၶိူဝ်းႁဝ်း တေတႅမ်ႈပိုၼ်းဝႆႉပၼ်ၼေႃႇတႅၼ်းၶိူဝ်းႁဝ်းၼႆၼေႃႈ။ ယႃႇပေဝူၼ်ႉၸိူင်ႉၼၼ်ၼႆၼေႃႈ။ မိူၼ်ၼင်ႇႁဝ်းၸႂ်ႉလုၵ်ႈလၢၼ်ႁဝ်း ႁဵတ်းၵၢၼ်ၼၵ်းႁၢပ်ႇၼၵ်းၵူၺ်းၼႆၼေႃႈ။ မိူဝ်ႈႁဝ်းပႆႇတၢႆၼႆႉ ႁဝ်းထုၵ်ႇလီလႆႈမႃးၶတ်းၸႂ်ႁဵတ်းၼႆၼေႃႈ။ ထိုင်တီႈႁဵတ်းပႆႇယဝ်ႉၼႆၵေႃႈ ႁႂ်ႈလုၵ်ႈလၢၼ်ႁဝ်း ၽိုၵ်းပၼ်လုၵ်ႈလၢၼ်ႁဝ်းႁဵတ်းၸွမ်း။ ထိုင်တီႈႁဝ်းႁဵတ်းလႄႈ ပႆႇလႆႈ ႁဝ်းထဝ်ႈတၢႆၵႂႃႇၼႆၵေႃႈ ႁႂ်ႈလုၵ်ႈလၢၼ်ႁဝ်းၼၼ်ႉ သိုပ်ႇႁဵတ်းၵႂႃႇလႄႈၼႆၼေႃႈ။ ပိူဝ်ႈႁဝ်းတေတႅမ်ႈပိုၼ်းၶႂ်ႈပိုၼ်း တေႁႂ်ႈလုၵ်ႈဢွၼ်ႇႁဝ်း ႁူႉပိုၼ်းႁေလႄႈ ၶိုၼ်းလုၵ်ႉၽိုၼ်ႉဢဝ်ႁင်းၵူၺ်းၼႆ မၼ်းဢမ်ႇထုၵ်ႇၼႆၼေႃႈ။ ဢၼ်ၼႆႉၼႆႉ မၼ်းမိူၼ်ၼင်ႇ ႁဝ်းၵႂႃႇၶီႈၼၢပ်ႇ ႁႂ်ႈလုၵ်ႈဢွၼ်ႇႁဝ်းႁဵတ်းၵၢၼ်ၼၵ်းၵူၺ်းၼႆၼေႃႈ။ ဢၼ်ၼႆႉၵေႃႈ ၶႂ်ႈမႃးပၼ်တၢင်းႁၼ်ထိုင်ၸိူင်ႉၼၼ်သေၼႆ။ ယဝ်ႉၵေႃႈ သမ်ႉတေၶိုၼ်းမႃးၶႆႈလူၺ်ႈလွင်ႈဝႃႈ ပီမႂ်ႇတႆးၼႆၶႃႈၼေႃႈ။ ပိူဝ်ႈဝႃႈ ပီမႂ်ႇတႆးၼႆႉ မၼ်းၸမ်မႃး မၢင်တီႈမၢင်မိူင်းၵေႃႈ ပေႃးၶတ်းၸႂ်ၸူႉငိုၼ်းၵၼ်ဝႃႈ တေႁဵတ်းပီမႂ်ႇၼႆၶႃႈၼေႃႈ။ ဢၼ်ၼႆႉ ၶႃႈႁဝ်းတေမႃးယွၼ်းပၼ်တၢင်းႁၼ်ထိုင် ယႃႇပေႁဵတ်းၼႆၵေႃႈ ၶႃႈႁဝ်းဢမ်ႇဝႃႈၼေႃႈ။ ဢမ်ႇထုၵ်ႇလီႁဵတ်းၼႆၵေႃႈ ၶႃႈႁဝ်းဢမ်ႇဝႃႈၼႆၼေႃႈ၊ ထုၵ်ႇလီႁဵတ်းယူႇၼႆၼေႃႈ။ ၵူၺ်းၵႃႈ ႁဝ်းသမ်ႉလူဝ်ႇႁဵတ်းလွင်ႈယႂ်ႇဢၼ်ၼၼ်ႉဢေႃႈ၊ ႁဝ်းလူဝ်ႇႁဵတ်းလွင်ႈဢၼ်ယႂ်ႇလိူဝ်ၼၼ်ႉဢေႃႈၼႆၼေႃႈ။ ပေႃးမႃးထတ်းသၢင်တူၺ်းလီလီၼႆ ႁဝ်းႁဵတ်းပွႆးပီမႂ်ႇတႆးၼႆႉ ပေႃးတေမႃးလၢတ်ႈဢဝ်လွင်ႈတႄႉမၼ်းၼႆ မိူဝ်ႈပၢၼ်ၶုၼ်တႆးႁဝ်းၵူႈပွၵ်ႈတႄႉ 1 ပီမႃး ပီသုတ်း သဵင်ႈၵႂႃႇ ထိုင်မႃးၼႂ်းပီမႂ်ႇဝၼ်းၼိုင်ႈၼႆႉ ႁွင်ႉၵၼ်မႃးၸူႉတုမ်ၵၼ်ႁေလႄႈ လဵင်ႉၶဝ်ႈလဵင်ႉၽၵ်း ႁဵတ်းပွႆးႁဵတ်းလၢမ်းၼႆႉ မႃး ၽႂ်မီးတၢင်းၵတ်ႉတၢင်းၶႅၼ်ႇၸိူင်ႉႁိုဝ်ၵေႃႈ မႃးလႄႇၵၼ် ၼင်ႇႁိုဝ်လႄႈ ၵူၼ်းဢၼ်ပႆႇမေႃၵေႃႈတေမေႃ ၼင်ႇႁိုဝ်ၵူၼ်းပႆႇယၢမ်ႈႁဵတ်းၵေႃႈ ႁႂ်ႈပေႃးမေႃႁဵတ်းၼႆ ဢဝ်မႃးၼႄၵၼ်ၼေႃႈ။ ဢၼ်ၼႆႉမၼ်းပဵၼ်လွင်ႈလီပိူင်ၼိုင်ႈၼေႃႈ မိူဝ်ႈပၢၼ်ၶုၼ်တႆးႁဝ်းမီး။ ယဝ်ႉၵေႃႈ ဢဝ်မႃးႁဵတ်းတီႈၸူႉတုမ်ၵၼ် ပုၼ်ႈတႃႇတေမႃးသပ်းလႅင်းလၢတ်ႈၼႄဝႃႈ ႁဝ်းထုၵ်ႇလီလႆႈယူႇၸိူင်ႉႁိုဝ် ထုၵ်ႇလီလႆႈႁဵတ်းၸိူင်ႉႁိုဝ် ထုၵ်ႇလီႁၢင်ႈႁႅၼ်းၸိူင်ႉႁိုဝ် ပုၼ်ႈတႃႇၸိူဝ်ႉၶိူဝ်းဝၢၼ်ႈမိူင်းႁဝ်းၼႆ။ ဢၼ်ၼႆႉပိူၼ်ႈဢဝ်ႁဵတ်းပွႆးၼၼ်ႉၼႄၼႃႈမၼ်းသေလႄႈၼႆ ပဵၼ်တီႈတေမႃးသူၼ်းတုမ်ၵၼ် ၼႆၼေႃႈ မိူဝ်ႈပၢၼ်ၵူႈပွၵ်ႈၶႃႈၼေႃႈ။ ၵူၺ်းၵႃႈ ပၢၼ်တႆးႁဝ်း ဢၼ်ယၢမ်ႈပဵၼ်မႃးယူႇၸိူင်ႉၼႆ ဢၼ်ႁဝ်းယၢမ်ႈထူပ်းယၢမ်ႈၺႃးယူႇၸိူင်ႉၼႆၼႆႉ ႁမ်ႉဢမ်ႇၸႂ်ႈၸိူင်ႉၼၼ်ၼေႃႈ ၵမ်ႈပႃႈၼမ်ၼေႃႈ။ မိူဝ်ႈတေႁဵတ်းပွႆး ပေႃးဝူၼ်ႉဝႃႈ ႁဝ်းတေဢဝ်ႁွင်ႉဢဝ်ၽူႈႁွင်ႉၵႂၢမ်းၵေႃႉလႂ်မႃးပွႆးႁဝ်း ႁႂ်ႈၵူၼ်းမႃးတူၺ်းပွႆးၼမ်ၼမ် ႁႂ်ႈပိူၼ်ႈမႃးသိုဝ်ႉဝႂ် ၼမ်ၼမ်ႁေလႄႈ ႁႂ်ႈႁဝ်းလႆႈငိုၼ်းၶဝ်ႈၼမ်ၼႆ ဢၼ်ၼႆႉဝူၼ်ႉၵမ်ႈပႃႈၼမ်ၶႃႈၼေႃႈ။ ဢၼ်ၼႆႉၼႆႉ ႁဝ်းမႃးဝူၼ်ႉတူၺ်းၼႆႉ မၼ်းပဵၼ်တၢင်းယုပ်ႈယွမ်းႁဝ်း။ ငိုၼ်းၸိူဝ်းဢၼ်တေမႃးသိုဝ်ႉတူဝ် ဢၼ်ႁဝ်းၶၢႆတေႃႇၵူၼ်းၶဝ်ႈပွႆးၼၼ်ႉၵေႃႈ ႁမ်ႉပဵၼ်ငိုၼ်းၽႂ်လႃႇ၊ ပဵၼ်ငိုၼ်းႁဝ်းႁႃးပီႈၼွင်ႉမိူၼ်ၵၼ်ၶိုၼ်းၵူၺ်းၼႆၼေႃႈ၊ မၼ်းဢမ်ႇၸႂ်ႈငိုၼ်းၶႄႇငိုၼ်းၵလႃးၶႃႈၼေႃႈ။ ပေႃးမႃးထတ်းသၢင်တူၺ်းလီလီၼႆ ပီၵဝ်ႇပီမႂ်ႇဢၼ်ဝႃႈၼၼ်ႉ မၼ်းယူႇတီႈႁဝ်းၼပ်ႉႁဝ်းသွၼ်ႇၵူၺ်းၼေႃႈ။ ပေႃးႁဝ်းဢမ်ႇၼပ်ႉဢမ်ႇသွၼ်ႇၵေႃႈ ယူႇပူၼ်ႉဝၼ်းပူၼ်ႉလိူၼ်ပူၼ်ႉပီၵႂႃႇၵေႃႈ မၼ်းမိူၼ်ၵၼ်ၵူၺ်းၼေႃႈ ပီၵဝ်ႇပီမႂ်ႇ။ ၵူၺ်းၵႃႈ ႁဝ်းႁမ်ႉလူဝ်ႇလႆႈႁဵတ်းၸိူင်ႉႁိုဝ်လႃႇၼႆ ႁဝ်းလူဝ်ႇမႃးႁဵတ်း ဢၼ်ႁႂ်ႈၸိူဝ်ႉၶိူဝ်းႁဝ်း ပေႃးဢမ်ႇလႆႈယူႇတႂ်ႈဢႃႇၼႃႇၽႂ် ယႃႇႁႂ်ႈၸိူဝ်ႉၶိူဝ်းဢၼ်လႂ် ပေႃးမႃးၶႃႈတၢႆလူလၢႆ ၸိူဝ်ႉၶိူဝ်းႁဝ်းၶိုၼ်းၼၼ်ႉ ၼႆ ဢၼ်ႁဝ်းလူဝ်ႇလႆႈႁဵတ်းၼႆၼေႃႈ။ ပီမႂ်ႇၼၼ်ႉ ႁဝ်းဢမ်ႇႁဵတ်းပွႆးမၼ်းၵေႃႈ မၼ်းပူၼ်ႉၵႂႃႇယူႇၵူၺ်းမၼ်းၼေႃႈ။ ၵၢင်ဝၼ်းဢွၵ်ႇမႃးၼိုင်ႈဝၼ်း သုတ်းသဵင်ႈၵႂႃႇ တူၵ်းၵႂႃႇ လပ်းသိင်ႇ ၶိုၼ်းလႅင်းမႃး တဵမ် 7 ဝၼ်း ထိုင် 15 ဝၼ်းၵေႃႈ ပဵၼ်ၶိုင်ႈလိူၼ်၊ 30 ဝၼ်းၵေႃႈ ပဵၼ်လိူၼ်ၵႂႃႇ၊ လိူၼ်ၼိုင်ႈဢဝ်လိူၼ်ၼိုင်ႈၵေႃႈ ပဵၼ်မႃး 1 ပီၼႆ မၼ်းၵေႃႈသဵင်ႈၵႂႃႇၵူၺ်းမၼ်းၼေႃႈ။ မၼ်းၵေႃႈပၼ်ႇဢွၵ်ႇၵူၺ်းမၼ်း ႁဵတ်းၸိူင်ႉၼၼ်။ ႁဝ်းဢမ်ႇႁဵတ်းပွႆးၵေႃႈ မၼ်းၵေႃႈၵႂႃႇယူႇၵူၺ်းမၼ်း မၼ်းၵေႃႈတေဢမ်ႇၵိုတ်းပႂ်ႉႁဝ်းၼႃႇ။ ႁဝ်းႁဵတ်းပွႆးၵေႃႈ မၼ်းၵေႃႈၵႂႃႇဢွၵ်ႇၵူၺ်းမၼ်း မၼ်းၵေႃႈဢမ်ႇၵိုတ်းၸွႆႈဢီႈသင်ႁဝ်းၼေႃႈ။ ပေႃးမႃးဝူၼ်ႉတူၺ်းၼႃႇ ႁဝ်းဝႃႈတႄႉၼႆ တႃႇႁဝ်းဢွၼ်ၵၼ်မႃးႁဵတ်း ႁႂ်ႈတႆးႁဝ်းပေႃးလုၵ်ႉတင်ႈတူဝ်ၶိုၼ်ႈမႃးလႆႈလႄႈ ႁဝ်းတေဝူၼ်ႉဢီႈသင် ႁဝ်းတေႁဵတ်းဢီႈသင်ၼႆ ႁႂ်ႈပေႃးမႃးၸၢင်ႈၸုင်သၼ်ဢဝ်တႆးႁဝ်း လုၵ်ႉယုၵ်ႉႁူဝ်တေႃႇတၢင်းၵမ်ႇၽႃႇ ႁႂ်ႈပေႃးလႆႈမုင်ႈႁၼ်ပိူၼ်ႈလႄႈ ႁႂ်ႈပိူၼ်ႈၵေႃႈပေႃးမုင်ႈႁၼ်ႁဝ်းလႄႈၼႆ ၶႂ်ႈမႃးပၼ်တၢင်းႁၼ်ထိုင်ၸိူင်ႉၼၼ်ၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၶႃႈၼေႃႈ ဢမ်ႇထုၵ်ႇလီႁဵတ်းပွႆးပီမႂ်ႇတႆးၼႆၵေႃႈ ႁဝ်းၶႃႈဢမ်ႇႁၢမ်ႈၶႃႈၼေႃႈ၊ ၶႃႈႁဝ်းဢမ်ႇဝႃႈၶႃႈၼေႃႈ။ ယႃႇႁဵတ်းၼႆၵေႃႈ ဢမ်ႇႁၢမ်ႈၼႆၶႃႈၼေႃႈ။ ၵူၺ်းၵႃႈ ႁဝ်းထုၵ်ႇလီမႃးဝူၼ်ႉတူၺ်းၼႆၼေႃႈ။ ႁဝ်းဢမ်ႇႁဵတ်းပွႆးမၼ်းၵေႃႈ မၼ်းၵႂႃႇယူႇၵူၺ်းမၼ်းၼႆၼေႃႈ။ ပီၼိုင်ႈယဝ်ႉပီၼိုင်ႈၵေႃႈ မၼ်းသုတ်းသဵင်ႈၵႂႃႇၵူၺ်းမၼ်းၼႆၼေႃႈ။ ႁဝ်းႁဵတ်းပွႆးမၼ်းယူႇၵေႃႈ မၼ်းဢမ်ႇမႃးၸွႆႈထႅမ်သင်ႁဝ်းၼႆၼေႃႈ။ ပီၼိုင်ႈယဝ်ႉၵေႃႈ မိူၼ်ၼၼ်ၵူၺ်းၼင်ႇၵဝ်ႇၼႆၶႃႈၼေႃႈ။ တႃႇဢၼ်ႁဝ်းမႃးႁဵတ်းၼႆႉ ႁႂ်ႈမၼ်းပဵၼ်ၽွၼ်းလီ ပုၼ်ႈတႃႇၸိူဝ်ႉၶိူဝ်းလႄႈ ဝၢၼ်ႈမိူင်းႁဝ်းလႄႈၼႆ ႁဝ်းၶႂ်ႈဝႃႈၸိူင်ႉၼၼ်။ မိူဝ်ႈလႂ်ဝႃႈ ႁဝ်းဢမ်ႇလႆႈယူႇတႂ်ႈဢႃႇၼႃႇၽႂ် ႁဝ်းဢမ်ႇလူဝ်ႇတေႃႇသူႈၽႂ် ပေႃႈမႄႈၵူၼ်းမိူင်းႁဝ်းၶႃႈ ယူႇလွတ်ႈလွတ်ႈလႅဝ်းလႅဝ်း ယူႇလႆႈယူႇမိူင်းလွတ်ႈလႅဝ်းသဝ်းၶေႃယဝ်ႉၼႆ ဢၼ်ၼၼ်ႉတႄႉ ၶႂ်ႈႁဵတ်းၸိူင်ႉႁိုဝ်ၵေႃႈႁဵတ်းၼေႃႈ၊ ႁဵတ်းဢဝ် 7 ဝၼ်း 7 ၶိုၼ်း ႁဵတ်းပဵၼ်ပီပဵၼ်လိူၼ်ၵေႃႈ ဢမ်ႇဝႃႈသင်ၼႆၼေႃႈ။ ၽွင်းယၢမ်းဢၼ်ႁဝ်းလူဝ်ႇလႆႈႁဵတ်း ပုၼ်ႈတႃႇတေဢွၵ်ႇပူၼ်ႉႁႂ်ႈလွင်ႈဢႃႇၼႃႇတဵၵ်းတဵင်ပိူၼ်ႈၼႆႉ တႃႇႁဝ်းမႃးၶတ်းၸႂ်ၸိူဝ်းၼႆႉၵွၼ်ႇၼႆ ၶႂ်ႈပၼ်တၢင်းႁၼ်ထိုင်ၸိူင်ႉၼၼ်ၼႆၶႃႈ။ ၵူၺ်းၵႃႈ ပိူၼ်ႈၸူးငိုၼ်းၵၼ်ႁဵတ်းပွႆးၵိၼ်ၵျေႃႇ ၼႆၵေႃႈ မၼ်းဢမ်ႇပႃးငိုၼ်းၶႃႈႁဝ်းသေပႅၵ်ႇၼႆၼေႃႈ။ ၵူၼ်းၵေႃႈဢမ်ႇႁူႉ ႁမ်ႉတေဝႃႈ ၸွင်ႇပိူၼ်ႈဢဝ်ငိုၼ်းမၼ်းမႃးႁဵတ်းၵေႃႈဢမ်ႇၸႂ်ႈၼႆ မၼ်းတေဝႃႈၸိူင်ႉၼၼ်ၶႃႈၼေႃႈ။ ၵိၼ်လဝ်ႈၵိၼ်ယႃႈတၢႆ လူမ်ႉၵႂႃႇတီႈလဵဝ်ၵမ်းလဵဝ်ၵေႃႈ မၼ်းဢမ်ႇၸႂ်ႈငိုၼ်းၶႃႈၼႆၼေႃႈ၊ ဢမ်ႇၸႂ်ႈတူဝ်ၸႂ်ၶႃႈၼႆၼေႃႈ။ ဢၼ်ၼႆႉ ၶႃႈဢဝ်မႃးလူပ်းလင်ထႅင်ႈၼႆၼေႃႈ။ ၵူၼ်းၵေႃႉဢၼ်ဢမ်ႇႁူႉ ၵူၼ်းၵေႃႉဢၼ်ဢမ်ႇဝူၼ်ႉၵၢၼ်ၸိူဝ်ႉၶိူဝ်းဝၢၼ်ႈမိူင်းႁမ်ႉ ပေႃးဝႃႈမႃးထွမ်ႇၼႆ မၼ်းတေဝူၼ်ႉဝႃႈ ပိူၼ်ႈဢဝ်ငိုၼ်းမၼ်းႁဵတ်းၵေႃႈဢမ်ႇၸႂ်ႈ တူဝ်မၼ်းၵေႃႈဢမ်ႇၸႂ်ႈ မၼ်းၸၢင်ႈဢမ်ႇမႆႈၸႂ်ၸွမ်းဢီႈသင်ၼႆ မၼ်းတေမႃးလၢတ်ႈၵႂၢမ်းၶေႃႈၼႆႉၶႃႈ။ ၵူၺ်းၵႃႈ လၢတ်ႈၵေႃႈဢမ်ႇပဵၼ်သင်ၼႆၼေႃႈ။ ၵူၼ်းၵေႃႉလႂ်လၢတ်ႈၵေႃႈ ပိူၼ်ႈတေလႆႈႁူႉဝႃႈ ၼမ်ႉၸႂ်မၼ်းပဵၼ်သင်ၼႆၼၼ်ႉၵူၺ်းၶႃႈၼေႃႈ။ ဢၼ်ၶႃႈဢဝ်မႃးၸႂ်ႉၶၢဝ်းယၢမ်းသေလၢတ်ႈယူႇၼႆႉတႄႉၼႆ ပိူဝ်ႈဝႃႈ ၶႂ်ႈႁႂ်ႈတႆးႁဝ်းၶႃႈ မႃးလႅၵ်ႈလၢႆႈတၢင်းဝူၼ်ႉၼႆၶႃႈၼေႃႈ။ ပိူဝ်ႈဝႃႈ တႆးႁဝ်းၶႃႈ ဢၼ်ပူၼ်ႉမႃးတၢင်းလင်ၶႃႈၼေႃႈ တႄႇမိူဝ်ႈၼႆႉၵႂႃႇ မိူဝ်ႈၽုၵ်ႈမိူဝ်ႈႁိုဝ်းတႄႉ ၶႃႈဢမ်ႇဝႃႈၶႃႈၼေႃႈ။ ယႃႇႁႂ်ႈလႆႈပဵၼ်ၵူၼ်းတႅမ်ႈပိုၼ်း ၵူၼ်းၶႆႈပိုၼ်းၵူၺ်းၼႆၼေႃႈ။ ၶႂ်ႈႁႂ်ႈမႃးပဵၼ်ၵူၼ်းသၢင်ႈပိုၼ်းမႂ်ႇ ပုၼ်ႈတႃႇၸိူဝ်ႉၶိူဝ်းႁဝ်း တေလႆႈလွတ်ႈၽေးၶဵၼ်လႄႈ လႆႈယူႇမိူင်းဢၼ်ၵတ်းၵတ်းယဵၼ်ယဵၼ် ပဵၼ်မိူင်းလွတ်ႈလႅဝ်းသဝ်းၶေႃၼႆၼေႃႈ။ ယဝ်ႉၵေႃႈ ၸိူဝ်းဢၼ်မႃးပဵၼ်သိုၵ်းႁၢၼ်ႁဝ်းၶႃႈ ဢဝ်ၶေႃႈဢၢင်ႈဝႃႈ ၵၢၼ်လုၵ်ႉၽိုၼ်ႉ ၵၢၼ်ၸိူဝ်ႉၸၢတ်ႈၼႆယူႇ ၸိူင်ႉၼၼ်ၼႆ မၼ်းပဵၼ်လုၵ်ႈလၢၼ်ပေႃႈမႄႈတႆးႁဝ်းၶႃႈ ၸိူဝ်ႉၶိူဝ်းတႆးႁဝ်းၶႃႈၼႆ ၵူၼ်းၼႂ်းမိူင်းတႆးႁဝ်းၶႃႈၼႆၼေႃႈ။ ပေႃးႁဝ်းၶႃႈတေဢမ်ႇမႃးၶတ်းၸႂ်ႁူမ်ႈ ဝူၼ်ႉႁဵတ်းပုၼ်ႈတႃႇ ႁႂ်ႈလုၵ်ႈလၢၼ်ႁဝ်းၶႃႈ ဢၼ်ပဵၼ်သိုၵ်းႁၢၼ်လႄႈ သုမ်းပၢၼ်မၢဝ်ႇပၢၼ်သၢဝ် ဝႆႉယူႇတၢင်းထိူၼ်ႇၼႂ်းၶိူဝ်းၸိူင်ႉၼၼ်ၼႆ ႁဝ်းၶႃႈ သုမ်းၼိုင်ႈယဝ်ႉတေသုမ်းသွင် သုမ်းသွင်ယဝ်ႉသုမ်းသၢမ် ၵႂႃႇတိၵ်းတိၵ်းၼႆၶႃႈၼေႃႈ။ သုမ်းၼိုင်ႈၼႆႉပဵၼ်သင် ႁဝ်းလႆႈသုမ်းလုၵ်ႈလၢင်းႁဝ်း ဢမ်ႇၸႂ်ႈႁိုဝ်။ သုမ်းသွင်ပဵၼ်သင်လႃႇ ႁဝ်းလႆႈသုမ်းၶၢဝ်းယၢမ်း ဢၼ်ႁဝ်းတေမႃးတႄႇ ၸၢတ်ႈပၢၼ်ႁဝ်း ႁႂ်ႈလႆႈယူႇလွတ်ႈၵတ်းယဵၼ် တီႈၼႂ်းမိူင်းၵူၼ်း ၼႂ်းၸူဝ်ႈပၢၼ်ႁဝ်းပဵၼ်ၵူၼ်း ဢမ်ႇၸႂ်ႈႁိုဝ်။ သုမ်းသၢမ်ၼႆႉ သုမ်းဢီႈသင်လႃႇၼႆ ႁဝ်းတေသုမ်းဝၢၼ်ႈမိူင်းႁဝ်းတႄႉတႄႉဢေႃႈၼႆၼေႃႈ။ ဢၼ်ၼႆႉ ယႃႇႁႂ်ႈပဵၼ် သုမ်းၼိုင်ႈယဝ်ႉ သုမ်းသွင် သုမ်းသၢမ်ၼႆ ႁဝ်းလူဝ်ႇမႃးၶတ်းၸႂ် ႁႂ်ႈပဵၼ်ၵူၼ်းဢၼ်မီးၼမ်ႉၵတ်ႉ ပွင်သၢင်ႈႁၢင်ႈႁႅၼ်း ႁႂ်ႈပဵၼ်ပိုၼ်းမႂ်ႇလႄႈၼႆၼေႃႈ။ ပိုၼ်းမႂ်ႇၼႆႉ မၼ်းတေမီးသွင်မဵဝ်းၶႃႈၼေႃႈ။ ဢၼ်တႆးႁဝ်းၶႃႈ တေႁဵတ်းတႄႇဢဝ်ဝၼ်းမိူဝ်ႈၼႆႉၵႂႃႇ မိူဝ်ႈၽုၵ်ႈမိူဝ်ႈႁိုဝ်း တေႃႇ 10 ပီ 20 ပီ 100 ပီ မိူဝ်းၼႃႈၼၼ်ႉၼႆ မၼ်းတေမီးသွင်မဵဝ်းၶႃႈ။ ၵူၼ်းဢၼ်ဢမ်ႇတူၺ်းထိုင် ဢမ်ႇဝူၼ်ႉႁၼ်ထိုင် ၸိူဝ်ႉၸၢတ်ႈလႄႈဝၢၼ်ႈမိူင်းသေ ဢဝ်ၵၢၼ်သုၼ်ႇတူဝ်ပဵၼ်ယႂ်ႇ ၼႆႉၵေႃႈ တေပဵၼ်ၵူၼ်းၵိုၵ်းပိုၼ်းတႆးမိူၼ်ၵၼ် ၼႆၼၼ်ႉၼေႃႈ။ ပိူၼ်ႈၵေႃႈ တေတႅမ်ႈၵိုၵ်းပိုၼ်းဝႆႉမိူၼ်ၵၼ်ၶႃႈ။ ဢၼ်ၼႆႉ တေပဵၼ်ပိုၼ်းဢၼ်ႁၢႆႉလူင်လႄႈ ႁၵ်းလင်ၸိူဝ်ႉၸၢတ်ႈလႄႈဝၢၼ်ႈမိူင်းၼႆၶႃႈၼေႃႈ။ ယဝ်ႉၵေႃႈ ပိုၼ်းဢၼ်ၼိုင်ႈႁၢမ်း တေပဵၼ်ၵူၼ်းဢၼ်မီးၼမ်ႉၵတ်ႉ မီးၸႂ်မႅတ်ႉတႃႇၼိူဝ်ၸိူဝ်ႉၶိူဝ်းလႄႈ ၽႅၼ်ႇလိၼ်ဝၢၼ်ႈမိူင်းႁေ ၶတ်းၸႂ် ၸႂ်ႉပိင်ႇၺႃႇဢွၵ်းဢေႃ ႁႂ်ႈၸိူဝ်ႉၶိူဝ်းလႄႈ ၵူၼ်းမိူင်းတႆး လႆႈယူႇမိူင်းလွတ်ႈလႅဝ်းသဝ်းၶေႃၼႆ ဢၼ်ၼႆႉၵေႃႈ တေပဵၼ်ၵူၼ်းၵိုၵ်းပိုၼ်းဢၼ်ၼိုင်ႈၼႆၼေႃႈ။ ၼႂ်းၵူၼ်းၵိုၵ်းပိုၼ်းသွင်မဵဝ်းၼႆႉၼႆ ၶႂ်ႈႁႂ်ႈတႆးႁဝ်းၶႃႈ မႃးလိူၵ်ႈဢဝ်ၶႃႈၼေႃႈ။ တေလိူၵ်ႈဢဝ်ဢၼ်လႂ်ၼႆၼေႃႈ။ ပဵၼ်တႄႉတိုၼ်း တေလႆႈပဵၼ်ၵူၼ်းၵိုၵ်းပိုၼ်းမိူၼ်ၵၼ်ၼႆၶႃႈ။ တေလိူၵ်ႈဢဝ်ဢၼ်လႂ်ၼႆ ႁႂ်ႈၶတ်းၸႂ်လိူၵ်ႈၼႆၶႃႈၼေႃႈ။ ပေႃးဝႃႈလိူၵ်ႈမႃးယဝ်ႉၼႆ ဢၼ်လႂ်ၼမ်ၵေႃႈ တေပေႉဢၼ်ၵေႇၶႃႈၼေႃႈ။ ဢၼ်ၵေႇႁူႉတိုၼ်း တေယွမ်းၵၢၼ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် ဢွၼ်ၵၼ်မႃးၶတ်းၸႂ်လိူၵ်ႈဢဝ် ၽႂ်ၽႂ်မၼ်းမၼ်း လူဝ်ႇလႆႈၸဵဝ်းႁူႉၼႆၶႃႈၼေႃႈ။ ၸုမ်းလႂ်ၵေႃႉလႂ် ၽူႈဢွၼ်ႁူဝ်ၵေႃႉလႂ် တေႁၵ်းလင်ၸိူဝ်ႉၸၢတ်ႈလႄႈဝၢၼ်ႈမိူင်းၼႆ ႁဝ်းၶႃႈၶႂ်ႈႁူႉၼႃႇယဝ်ႉၼႆၼေႃႈ။ ၵူၼ်းၵေႃႉလႂ်ႁဵတ်းပုၼ်ႈတႃႇၸိူဝ်ႉၸၢတ်ႈတႄႉ ၵူၼ်းၵေႃႉလႂ်ဢဝ်ၵၢၼ်ၸိူဝ်ႉၸၢတ်ႈပဵၼ်ယႂ်ႇလႄႈ တေမႃးႁူမ်ႈႁွမ်းသဵင်ႁူဝ်ၸႂ်ပေႃႈမႄႈၵူၼ်းမိူင်း ဢၼ်ဝႃႈၼၼ်ႉၵေႃႈ ၶႂ်ႈႁူႉၶႂ်ႈႁၼ်ၼႃႇယဝ်ႉ။ မၼ်းပဵၼ်ၽႂ်တႄႉတႄႉ ပဵၼ်ၽူႈဢွၼ်ႁူဝ်ၵေႃႉလႂ်ၼႆ လွင်ႈၸိူဝ်းၼႆႉၵေႃႈ ၶႂ်ႈႁူႉၶႂ်ႈႁၼ်ၼႃႇယဝ်ႉၼႆၶႃႈၼေႃႈ။ ႁဝ်းၶႃႈၵူၼ်းမိူင်း ဢမ်ႇၶႂ်ႈသုမ်းၶၢဝ်းယၢမ်းၼႆၼေႃႈ။ မႃးဝူၼ်ႉတူၺ်း ဢၼ်ပဵၼ်ၼေႃႇတႅၼ်းၶိူဝ်းႁဝ်းၶႃႈ လုၵ်ႈလၢၼ်ပေႃႈမႄႈၵူၼ်းမိူင်းႁဝ်းၶႃႈ လႆႈၵႂႃႇပဵၼ်သိုၵ်းႁၢၼ်ႁေလႄႈ ထၢင်ႇဝႃႈၽူႈဢွၼ်ႁူဝ် တေၶတ်းၸႂ်ဢဝ်မိူင်းလွတ်ႈလႅဝ်းသဝ်းၶေႃဝႆးဝႆးၼႆ ၶၢမ်ႇၸုၼ်ႉပၢၼ်မၢဝ်ႇပၢၼ်သၢဝ်ႁေလႄႈ လႆႈၵႂႃႇပဵၼ်ၵူၼ်းယိပ်းၵွင်ႈသေ ပႂ်ႉယၢမ်းယူႇၸွမ်းထိူၼ်ႇၸွမ်းၶိူဝ်းၼႆ ၵမ်ႈၽွင်ႈၵေႃႈ ၵႂႃႇပဵၼ်ၵူၼ်းပႂ်ႉယၢမ်း ႁူင်းယႃၽိၼ်ႇၼႆ ၵမ်ႈၽွင်ႈၵေႃႈ ပဵၼ်ၵူၼ်းပႂ်ႉယၢမ်း ၵၢၼ်ၽုၵ်ႇသွမ်ႈ ၵၢၼ်လဵင်ႉမူလဵင်ႉၵႆႇၸိူဝ်းၼႆႉ မၼ်းၵေႃႈမီးတင်းၼမ်ၼေႃႈ။ ဢၼ်ၼႆႉ ၶႃႈႁဝ်းဢမ်ႇၶႃႈၸိုဝ်ႈၶႃႈၸဵင်ၽႂ်ၶႃႈၼႃႇ၊ ဢၼ်ၼႆႉမၼ်းမီးတႄႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ႁဝ်းဢဵတ်းလူၶိုၼ်း ၸၢတ်ႈပၢၼ်လုၵ်ႈလၢၼ်တႆးႁဝ်းၶႃႈ ဢၼ်လႆႈၵႂႃႇပဵၼ်လုၵ်ႈၼွင်ႉတပႄး ၵူၼ်းၸိူဝ်းဢၼ်ဢဝ်ပဵၼ်ၶေႃႈဢၢင်ႈႁေလႄႈ မႃးၵဵပ်းလုၵ်ႈလၢၼ် ပေႃႈမႄႈၵူၼ်းမိူင်းႁဝ်းၶႃႈ ၵႂႃႇယိပ်းၵွင်ႈၼႆၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ၼင်ႇႁိုဝ်လႄႈ လုၵ်ႈလၢၼ်ႁဝ်းၶႃႈၼၼ်ႉ သမ်ႉပေႃးတေလႆႈမႃးယူႇ ၵတ်းၵတ်းယဵၼ်ယဵၼ် ႁႂ်ႈပေႃးလႆႈမႃးပဵၼ်သိုၵ်းႁၢၼ် ဢၼ်ပဵၼ်တပ်ႉသိုၵ်းလူင်ပွင်ၸိုင်ႈမိူင်းတႆးလႄႈ ႁႂ်ႈပေႃးလႆႈယူႇၼႂ်းတပ်ႉလီလီငၢမ်းငၢမ်း ငိုၼ်းလိူၼ်ၶဝ်ၵေႃႈ ႁႂ်ႈပေႃးၵုမ်ႇလဵင်ႉၼႃႈႁိူၼ်းၶဝ်ၼၼ်ႉၼႆ ႁႂ်ႈၶဝ်ပေႃးလႆႈတႄႇၼႃႈႁိူၼ်းလႄႈ ၽေလုၵ်ႈၽေလၢင်းပၼ်ၼေႃႇတႅၼ်းၶိူဝ်းႁဝ်းၶႃႈၼၼ်ႉၼႆ မၼ်းယူႇတီႈႁဝ်းၶႃႈ ပေႃႈမႄႈၵူၼ်းမိူင်းၶိုၼ်းၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈၼႆႉ ၶႂ်ႈႁႂ်ႈပေႃႈမႄႈၵူၼ်းမိူင်းႁဝ်းၶႃႈ ၶတ်းၸႂ်ၽွမ်ႉၵၼ်ဝႆးဝႆး ၶဝ်ႈမႃးတီႈၼႂ်းၵေႃႁူမ်ႈသၢင်ႈၵူၼ်းမိူင်းၸိုင်ႈတႆးႁဝ်းၶႃႈလႄႈၼႆႉ ၶႃႈႁဝ်းမီးလွင်ႈတိုၵ်းသူၼ်းၸိူင်ႉၼႆၼႆၶႃႈၼေႃႈ။ ယဝ်ႉၵေႃႈ တီႈဢၼ်ဝႃႈ ၵေႃႇႁူမ်ႈသၢင်ႈၵူၼ်းမိူင်းၸိုင်ႈတႆး ဢၼ်ဝႃႈၼႆႉ ၶႃႈတေမႃးယွၼ်းသပ်းလႅင်းထႅင်ႈဢိတ်းၼိုင်ႈၼႆၶႃႈၼေႃႈ။ ၵေႃႇႁူမ်ႈသၢင်ႈၵူၼ်းမိူင်းၸိုင်ႈတႆး ဢၼ်ဝႃႈၼႆႉ ပုၼ်ႈတႃႇၵူၼ်းၼႂ်းမိူင်းၸိုင်ႈတႆးၵူႈၵေႃႉၶႃႈ။ မၼ်းတေလႆႈမႃးမီးသုၼ်ႇၶဝ်ႈႁူမ်ႈၶႃႈၼေႃႈ။ ဢမ်ႇၸႂ်ႈဝႃႈ ပေႃးဢမ်ႇၸႂ်ႈၵူၼ်းၼႂ်းၸုမ်း ၵေႃႇႁူမ်ႈသၢင်ႈၵူၼ်းမိူင်းၸိုင်ႈတႆးၼႆႉ တေဢမ်ႇမီးသုၼ်ႇမႃးလၢတ်ႈသင် တေဢမ်ႇမီးသုၼ်ႇထတ်းသၢင်ဢီႈသင် ၶဝ်ႁဵတ်းဢီႈသင် ၶဝ်ယိူင်းဢၢၼ်းဢီႈသင်ယူႇၼႆ တေဢမ်ႇမီးသုၼ်ႇမႃးတွင်ႈမႃးထၢမ်မႃးထတ်းသၢင် ဢမ်ႇၸႂ်ႈၼႆၶႃႈၼေႃႈ။ ပိူဝ်ႈဝႃႈ ၶွတ်ႇၽွတ်ႈမႃး ၵေႃႇႁူမ်ႈသၢင်ႈၵူၼ်းမိူင်းၸိုင်ႈတႆးၼႆႉ ပုၼ်ႈတႃႇတေမႃးႁဵတ်းႁႂ်ႈၵူၼ်းမိူင်းၸိုင်ႈတႆးၵူႈၵေႃႉ မႃးယုမ်ႇၸႂ်ၵၼ်ႁေလႄႈ မႃးႁူမ်ႈတၢင်းၵတ်ႉတၢင်းၶႅၼ်ႇၵေႃႈလီ ပၢႆးဝူၼ်ႉၵေႃႈလီ တၢင်းႁဵတ်းသၢင်ႈႁဝ်းၵေႃႈလီၼႆ ၶိုဝ်းမႃးႁူမ်ႈၵၼ်သၢင်ႈ ႁၢင်ႈႁႅၼ်းပုၼ်ႈတႃႇ သၢင်ႈပိုၼ်းမႂ်ႇလႄႈၼႆၼေႃႈ။ ဢၼ်ၼႆႉမၼ်းပဵၼ်တိုဝ်ႉတၢင်း တီႈၵူၼ်းၼႂ်းမိူင်းတႆးႁဝ်းၶႃႈ ၵူႈၵေႃႉၵူႈၸၢဝ်းၶိူဝ်း ဢၼ်ယူႇၼိူဝ်ၽႅၼ်ႇလိၼ်တႆးႁဝ်းၶႃႈၼႆၼေႃႈ။ ၸိူဝ်ႉၶိူဝ်း ဢၼ်ယၢမ်ႈယူႇၼႂ်းၽႅၼ်ႇလိၼ်တႆးႁဝ်းၶႃႈ တႄႇဢဝ် 1962 ၵႂႃႇၽၢႆႇလင်ၼၼ်ႉ ႁဝ်းသွၼ်ႇပဵၼ် ၵူၼ်းၼႂ်းမိူင်းတႆးၵူႈၸၢဝ်းၶိူဝ်းၼႆၶႃႈၼေႃႈ။ ပေႃးဝႃႈတႄႇဢဝ် 1962 မႃး တေႃႇဝၼ်းမိူဝ်ႈၼႆႉလႄႈ မႃးယူႇၼႂ်းၽႅၼ်ႇလိၼ်တႆးၼၼ်ႉ ႁဝ်းတေဢမ်ႇသွၼ်ႇပဵၼ်ၵူၼ်းမိူင်းတႆးၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶဝ်ႁမ်ႉပဵၼ်ႁိုဝ်ၵေႃႈယဝ်ႉ ႁဝ်းတေယွမ်းပဵၼ်ၵူၼ်းမိူင်းတႆး ႁဝ်းတေယူႇၸွမ်းပၵ်းပိူင်မိူင်းတႆးၵႂႃႇၼႆ ဢၼ်ၼၼ်ႉတႄႉ ထႅင်ႈၵမ်းၼိုင်ႈ ႁဝ်းၶႃႈတေဝႆႉပၼ်ၶဝ်ပဵၼ်ၵူၼ်းၸၼ်ႉႁိုဝ် ဢၼ်ဝႃႈၼၼ်ႉၼေႃႈ ၵူၼ်းၸၼ်ႉလႂ် ဢၼ်ဝႃႈၼၼ်ႉ ႁဝ်းၶႃႈၸင်ႇၵွႆႈမႃး ဢဝ်ၵၢင်ၸႂ်ပေႃႈမႄႈၵူၼ်းမိူင်းတင်းၼမ်ၼႆႉ တႅပ်းတတ်းၼႆၶႃႈၼေႃႈ။ ၵူၺ်းၵႃႈ ယၢမ်းလဵဝ်တႄႉ ၶႂ်ႈႁႂ်ႈဝႃႈ ၵေႃႇႁူမ်ႈသၢင်ႈၵူၼ်းမိူင်းၸိုင်ႈတႆးၼႆႉ ပုၼ်ႈတႃႇၽႂ်လၢႆလၢႆၼႆ ၶႂ်ႈႁႂ်ႈၵူၼ်းၼႂ်းမိူင်းၸိုင်ႈတႆးပွင်ႇၸႂ်လႄႈ ၶႃႈတေယွၼ်းသပ်းလႅင်းပၼ်တီႈၵႅပ်ႈမၼ်းဢိတ်းၼိုင်ႈၼႆၶႃႈၼေႃႈ။ ပိူဝ်ႈဝႃႈ ၼႂ်းမိူင်းတႆးႁဝ်းၶႃႈ သိုၵ်းၸၢဝ်းၶိူဝ်း ဢၼ်မၢၼ်ႈမႃးသေႃႇသူၼ်းပဵၼ်တပ်ႉသိုၵ်းၵေႃႈ မၼ်းဢမ်ႇမႃးႁဵတ်းၽွၼ်းလီသင်ၵူၼ်းမိူင်းတႆးႁဝ်းၶႃႈ ဢမ်ႇမႃးၵႅတ်ႇၶႄၽႅၼ်ႇလိၼ်မိူင်းတႆးႁဝ်းၶႃႈႁူမ်ႈၵၼ် ဢၼ်ၼႆႉသေတၢင်းၼိုင်ႈၼႆၼေႃႈ။ သမ်ႉထႅင်ႈၵေႃႈ သိုၵ်းတႆးႁဝ်းတေႃႇသိုၵ်းတႆးႁဝ်းၵေႃႈ ၵႆႉၵႆႉလႆႈယိၼ်းဝႃႈ လႆႈယိုဝ်းၵၼ် ယွၼ်ႉပိူဝ်ႈသွၼ်ႉၼႃႈတီႈ ၼႃႈတီႈသွၼ်ႉ ပူၼ်ႉၼႃႈတီႈၵၼ်ၼႃႇ ဢၼ်ၼႆႉၼႆႉ မၼ်းဢမ်ႇထုၵ်ႇမႅၼ်ႈၼႆၼေႃႈ။ ယွၼ်ႉပိူဝ်ႈၸိူင်ႉၼႆသေယဝ်ႉ တိုၵ်ႉဝူၼ်ႉၼႂ်းဢွၵ်းဢေႃၶဝ်ၸိူင်ႉၼႆယူႇလႄႈ တိုၵ်ႉဝႃႈၼႃႈတီႈသွၼ်ႉၵၼ်ယူႇလႄႈၼႆ ပေႃးႁဝ်းၵူၼ်းမိူင်းဢမ်ႇမႃးႁဵတ်းႁႂ်ႈၶဝ်မႃးႁူမ်ႈၵၼ်ပဵၼ်တပ်ႉသိုၵ်းဢၼ်ၼိုင်ႈဢၼ်လဵဝ်ဝႃႈ ထုၵ်ႇလီလႆႈႁဵတ်းၸိူင်ႉၼႆ ထုၵ်ႇလီလႆႈပဵၼ်ၸိူင်ႉၼႆ ထုၵ်ႇလီလႆႈယူႇၸိူင်ႉၼႆၼႆ တႄႉမၼ်းဢမ်ႇပဵၼ်မႃးႁူမ်ႈၵၼ်လႆႈၼႆၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းၸင်ႇၵွႆႈမႃး ဢွၼ်ၵၼ်ဝူၼ်ႉသေ ၶွတ်ႇၽွတ်ႈမႃး ႁႂ်ႈပဵၼ်ၵေႃႇႁူမ်ႈသၢင်ႈၵူၼ်းမိူင်းၸိုင်ႈတႆးၼႆၶႃႈၼေႃႈ။ ပေႃးဝႃႈၵူၼ်းမိူင်းမႃးယူႇႁူမ်ႈၵၼ်တီႈၼႂ်းၵေႃႇႁူမ်ႈသၢင်ႈၵူၼ်းမိူင်းၸိုင်ႈတႆးယဝ်ႉၼႆ ႁဝ်းယုမ်ႇယမ်ဝႃႈ သိုၵ်းႁၢၼ်ၵူႈၵေႃႉၼၼ်ႉၵေႃႈ ပဵၼ်လုၵ်ႈပေႃႈမႄႈၵူၼ်းမိူင်းၵူၺ်းၼႆၼေႃႈ။ ဢၼ်ၵႂႃႇပဵၼ်ပႃႇတီႇၵၢၼ်မိူင်းႁေလႄႈ ႁဵတ်းၵၢၼ်ပၼ်မၢၼ်ႈယူႇၼၼ်ႉၵေႃႈ ပဵၼ်လုၵ်ႈပေႃႈမႄႈၵူၼ်းမိူင်းတႆးၵူၺ်းၼႆၼေႃႈ။ ၸုမ်းသင်ႇၶႃႇရႁၢၼ်း ဢၼ်ၵႂႃႇႁဵတ်းလိၵ်ႈၼွင်ႉမိူင်းလႄႈ မီးတၢင်းၵတ်ႉတၢင်းၶႅၼ်ႇ ႁူႉလိၵ်ႈႁူႉလၢႆးမႃးလႄႈ ယဝ်ႉပွႆႉယဝ်ႉၵျွင်းမႃး ၸိူဝ်းၼၼ်ႉလႄႈသင်ၼႆၵေႃႈ ပဵၼ်လုၵ်ႈပေႃႈမႄႈၵူၼ်းမိူင်းၵူၺ်း။ ၸိူဝ်းဢၼ်တေမႃးၼင်ႈဝတ်ႉၼင်ႈၵျွင်းႁေလႄႈ ပဵၼ်ၵူၼ်းၵေႃႉဢၼ်ပိုတ်ႇႁူတႃလႅင်းပၼ်ၼေႃႇတႅၼ်းၶိူဝ်းႁဝ်းယူႇၸိူဝ်းၼၼ်ႉလႄႈသင်ၼႆ မၼ်းၵေႃႈပဵၼ်လုၵ်ႈပေႃႈမႄႈၵူၼ်းမိူင်းႁဝ်းၶႃႈၵူၺ်းၼႆ မၼ်းမီးသုၼ်ႇၶဝ်ႈမႃးႁူမ်ႈၵၼ်တီႈၼႂ်းၵေႃႇႁူမ်ႈသၢင်ႈၵူၼ်းမိူင်းၸိုင်ႈတႆးၼႆၼေႃႈ။ ၼႃႈၵၢၼ်ၽႂ်ၼႃႈၵၢၼ်မၼ်း ၸၼ်ႉလႂ်ၸၼ်ႉၼၼ်ႉၼႆ လူဝ်ႇလႆႈမႃးႁူမ်ႈၵၼ် ဢဝ်ၼႃႈၵၢၼ်ၽႂ်မၼ်းၵႂႃႇလႄႈၼႆ ၶႃႈႁဝ်းၶႂ်ႈတိုၵ်းသူၼ်းၵႂႃႇၸိူင်ႉၼၼ်ၼႆၶႃႈၼေႃႈ။ ၼင်ႇႁိုဝ်လႄႈ ႁဝ်းၶႃႈသမ်ႉပေႃးတေႁဵတ်းၵၢၼ်လႄႈ ႁႂ်ႈထုၵ်ႇမႅၼ်ႈ လွၵ်းလၢႆးပုၼ်ႈတႃႇတေပူၵ်းပွင်ဝၢၼ်ႈမိူင်းလႄႈ ၶိူင်ႈသၢင်ႈႁၢင်ႈပွင် ပိုၼ်းမႂ်ႇႁဝ်းၶႃႈၵႂႃႇၼႆၼေႃႈ။ ဢၼ်ၼႆႉၵေႃႈ ႁႂ်ႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈလႄႈ ၽူႈႁၵ်ႉၸိူဝ်ႉၸၢတ်ႈႁဝ်းၶႃႈၵူႈၵေႃႉ သင်ဝႃႈလႆႈမႃးထွမ်ႇယိၼ်းယဝ်ႉၼႆ ၶႃႈႁဝ်းယွၼ်းလၢတ်ႈၼေႃႈ ယႃႇပေၵိုင်ႉၵၢင်ႉယုမ်ႇၼႆၶႃႈၼေႃႈ။ ဢၼ်ၶႃႈႁဝ်းလၢတ်ႈၼႆႉ ၵူၺ်းၵႃႈႁႂ်ႈဢဝ်ၵႂႃႇထတ်းသၢင်သေလႄႈ ဝူၼ်ႉတူၺ်းၸွမ်း ၼႂ်းၶေႃႈၵႂၢမ်းဢၼ်ၶႃႈႁဝ်းလၢတ်ႈမႃးၼႆႉ။ ဢၼ်ၶႃႈႁဝ်းလၢတ်ႈမႃးယူႇတင်းသဵင်ႈၼႆႉ ၼႂ်းၵၢင်ၸႂ်ၶႃႈႁဝ်း မီးၸိူင်ႉႁိုဝ်လႄႈလၢတ်ႈ ဝႆႉၶၢဝ်းယၢမ်းႁေလႄႈ မႃးလၢတ်ႈ ၶၢမ်ႇၼမ်ႉလၢႆးပေႃးႁႅင်ႈသေလႄႈ လၢတ်ႈယူႇၸိူင်ႉၼႆၼႆႉ ၶႃႈႁဝ်းၶႂ်ႈႁဵတ်းဢီႈသင် ၶႂ်ႈပဵၼ်ဢီႈသင်ၼႆ ၼႂ်းၶေႃႈၵႂၢမ်းဢၼ်ၶႃႈႁဝ်းလၢတ်ႈဢွၵ်ႇပၢၵ်ႇၵႂႃႇၼႆႉ သူၸဝ်ႈတေႁူႉထိုင်ယူႇၼႆၼေႃႈ။ ၶႃႈႁဝ်းဝူၼ်ႉထိုင်ဢီႈသင် ၶႂ်ႈပဵၼ်ဢီႈသင်လႄႈ မႃးလၢတ်ႈဝၼ်းမိူဝ်ႈၼႆႉၼႆႉ ၶႂ်ႈႁႂ်ႈသူၸဝ်ႈဢဝ်ၵႂႃႇဝူၼ်ႉတူၺ်းလီလီၼႆၶႃႈၼေႃႈ။ ထွမ်ႇယဝ်ႉ ယႃႇပေၵိုင်ႉၵၢင်ႉယုမ်ႇၶႃႈ။ လူဝ်ႇလႆႈဢဝ်ၵႂႃႇထတ်းသၢင်တူၺ်း ဢဝ်ဢွၵ်းဢေႃလႄႈ ၺၢၼ်ႇတၢင်းဝူၼ်ႉၸဝ်ႈၵဝ်ႇၼၼ်ႉ ၶိုၼ်းမႃးထတ်းသၢင်တူၺ်းဝႃႈ ဢၼ်ၶႃႈလၢတ်ႈဢွၵ်ႇၵႂႃႇတင်းသဵင်ႈၼႆႉ ပိူဝ်ႈဢီႈသင်လႄႈ ၶႃႈႁဝ်းမႃးၶၢမ်ႇသုမ်းၶၢဝ်းယၢမ်းသေလႄႈ လၢတ်ႈတေႃႇၼမ်ႉလၢၼ်းပေႃးႁႅင်ႈယူႇၸိူင်ႉၼႆၼႆၼေႃႈ။ ၼႂ်းတီႈပွင်ႇၶေႃႈၵႂၢမ်းၶႃႈလၢတ်ႈမႃးယူႇတင်းသဵင်ႈၼႆႉ ၶႂ်ႈႁႂ်ႈတပ်ႉသိုၵ်းႁဝ်းၶႃႈ တႅၵ်ႇယၢႆႈၵၼ်ႁႃႉ၊ ၶႂ်ႈႁႂ်ႈတပ်ႉသိုၵ်းႁဝ်းၶႃႈ ပဵၼ်မူႇၼိုင်ႈၸုမ်းလဵဝ်ႁႃႉ၊ ၶႂ်ႈႁႂ်ႈၵူၼ်းမိူင်းတႆးႁဝ်းၶႃႈ မေႃၽွမ်ႉၵၼ်ႁႃႉ၊ ၶႂ်ႈႁႂ်ႈတႅၵ်ႇယၢႆႈၵၼ်၊ ၶႂ်ႈႁႂ်ႈမိူင်းတႆးႁဝ်းၶႃႈ သုမ်းပၼ်ပိူၼ်ႈႁႃႉ၊ ၶႂ်ႈႁႂ်ႈမိူင်းတႆးႁဝ်းၶႃႈ ပဵၼ်ၶွင်ပုၼ်ႈတႃႇၸိူဝ်ႉၸၢတ်ႈႁဝ်းၶႃႈၶိုၼ်းၼႆ။ ဢၼ်ၼႆႉ ဢဝ်ၵႂႃႇဝူၼ်ႉတူၺ်းၶႃႈၼေႃႈ၊ ဢဝ်ၵႂႃႇထတ်းသၢင်တူၺ်းလီလီၶႃႈ။ ယဝ်ႉၵေႃႈ ထုၵ်ႇလီလႆႈႁဵတ်းဢီႈသင်ထႅင်ႈ ဢၼ်ဝႃႈၼၼ်ႉ ၼွၵ်ႈလိူဝ်ဢၼ်ၶႃႈႁဝ်းလႆႈလၢတ်ႈၵႂႃႇလႄႈ ဢၼ်ၶႃႈႁဝ်းပႆႇလႆႈလၢတ်ႈပၢႆးၸိူင်ႉၼၼ်ၼႆၼေႃႈ။ မဵဝ်းလၢတ်ႈၵႂၢမ်းဢၼ်ဝႃႈၼၼ်ႉ ဢမ်ႇၸႂ်ႈဝႃႈ ၵႃႈမီးၵႃႈႁူႉလႄႈ လၢတ်ႈဢွင်ႇသဵင်ႈသဵင်ႈၶႃႈၼေႃႈ၊ ၵႃႈမီးၵႃႈမေႃလႄႈ လၢတ်ႈဢွင်ႇသဵင်ႈသဵင်ႈၵေႃႈ ဢမ်ႇၸႂ်ႈၼႆၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆ ၸိူဝ်းဢၼ်ၶႃႈႁဝ်းပႆႇလႆႈလၢတ်ႈဢွၵ်ႇၵႂႃႇၸိူင်ႉၼၼ်ၼႆၵေႃႈ ႁႂ်ႈဝူၼ်ႉပွင်ႇသေလႄႈၼႆ ဢွၼ်ၵၼ်မႃးႁဵတ်းသၢင်ႈတီႈၼႂ်းၵေႃႁူမ်ႈသၢင်ႈၵူၼ်းမိူင်းတႆးႁဝ်းၶႃႈၵႂႃႇလႄႈၼႆၶႃႈၼေႃႈ။ ပိူဝ်ႈဝႃႈ ၶႃႈႁဝ်းၶႂ်ႈယွၼ်းလၢတ်ႈဝႃႈ တႆးႁဝ်းၶႃႈ မီးၼမ်ႉၵတ်ႉတၢင်းမေႃၸိူင်ႉႁိုဝ်ၵေႃႈ ထုၵ်ႇလီလႆႈဢွၵ်ႇၼမ်ႉၵတ်ႉၼႄ ပုၼ်ႈတႃႇၸိူဝ်ႉၶိူဝ်းလႄႈ ႁႂ်ႈၸိူဝ်ႉၶိူဝ်းႁဝ်း ပေႃးမီးၽွၼ်းလီၼႆၼေႃႈ။ ယႃႇပေၶတ်းၸႂ်ႁႂ်ႈပဵၼ်ၵူၼ်းၶႂ်ႈပိူၼ်ႈ ဢၢၼ်ႇပိူၼ်ႈ တႅမ်ႈပိူၼ်ႈၵူၺ်းၼႆၼေႃႈ။ ယဝ်ႉၵေႃႈ ၵႆႉၵႆႉၵႂႃႇႁဵတ်းပွႆးယုၵ်ႉယွင်ႈၶူးမေႃၼႆၼေႃႈ၊ ပွႆးယုၵ်ႉယွင်ႈၶူးမေႃ ႁႃႈၸဝ်ႈ ႁူၵ်းၸဝ်ႈ ၵဝ်ႈၸဝ်ႈ ႁဵတ်းၼႆၵႂႃႇတိၵ်းတိၵ်းၼေႃႈ။ ပေႃးတၢႆထႅင်ႈၵေႃႉၵေႃႈ 10 ၸဝ်ႈ ႁဵတ်းၼႆၵႂႃႇတိၵ်းတိၵ်းၶႃႈၼေႃႈ။ ဢၼ်ၼႆႉၼႆႉ ဢမ်ႇလီႁဵတ်းႁႃႉၼႆၵေႃႈ ၶႃႈဢမ်ႇဝႃႈၼေႃႈ။ ၵူၺ်းၵႃႈ ၶႃႈႁဝ်းၶႂ်ႈလၢတ်ႈတႄႉတႄႉ ၵူၼ်းၵေႃႉဢၼ်ၶတ်းၸႂ်ပုၼ်ႈတႃႇၸိူဝ်ႉၶိူဝ်းႁေလႄႈ လၢတ်ႈၵႂၢမ်းထုၵ်ႇမႅၼ်ႈပုၼ်ႈတႃႇၸိူဝ်ႉၶိူဝ်းယူႇၼၼ်ႉ ၸူဝ်ႈၵႃႈမၼ်းပႆႇတၢႆၼႃႇၼႆ ၶတ်းၸႂ်ပၼ်ႁႅင်းၸႂ်မၼ်းလႄႈ ႁူမ်ႈႁွမ်းမၼ်းလႄႈ ႁႂ်ႈမၼ်းပဵၼ်ၽွၼ်းလီပုၼ်ႈတႃႇၸိူဝ်ႉၶိူဝ်းႁဝ်းလႄႈ ဝၢၼ်ႈမိူင်းႁဝ်းၼႆ ၶႃႈႁဝ်းၶႂ်ႈပၼ်တၢင်းႁၼ်ထိုင်ၸိူင်ႉၼၼ်ၼႆၼေႃႈ။ ၵူၼ်းၵေႃႉဢၼ်ႁဝ်းၵႂႃႇယုၵ်ႉယွင်ႈဝႃႈ မၼ်းမီးၼမ်ႉၵတ်ႉ မၼ်းပဵၼ်ၵူၼ်းႁၵ်ႉၸိူဝ်ႉၶိူဝ်းၼႆ ၵႂႃႇဢဝ်တူင်ႇမွၵ်ႇဢွၼ်ႇႁေ ၽႆးတဵၼ်းဢွၼ်ႇႁေ ၵႂႃႇတႆႈပၼ်တီႈၶုမ်ၵူၼ်းတၢႆၼၼ်ႉၼႆလႄႈ ၵႂႃႇယုၵ်ႉယွင်ႈဢဝ်ၵုင်ႇဢဝ်မုၼ်မၼ်းဝႃႈ ပဵၼ်ၵူၼ်းႁၵ်ႉၸိူဝ်ႉၸၢတ်ႈ ၵူၼ်းၵေႃႉၼႆႉၼႆ မၼ်းမီးၽွၼ်းလီသင်ၶႃႈၼေႃႈ။ မၼ်းမီးၽွၼ်းလီသင်၊ ၽွၼ်းလီမၼ်း တူဝ်တႄႉမီးဢိတ်းဢွတ်းဢွၼ်ႇၼိုင်ႈၵူၺ်း။ ၵူၼ်းၵေႃႉလႂ်ၵႂႃႇဝၢင်းၶူဝ်းမွၵ်ႇပၼ်ၵူၼ်းဢၼ်တၢႆၵႂႃႇၼၼ်ႉၼႆ ပီႈၼွင်ႉၵူၼ်းၵေႃႉဢၼ်တၢႆၵႂႃႇၼၼ်ႉ လႆႈမႃးႁၼ်ၵေႃႈ ႁူမ်ၸူမ်းၸွမ်းမႃး ပိူၼ်ႈဢဝ်ၵုင်ႇဢဝ်မုၼ်ဢူႈႁဝ်း ဢဝ်ပူႇႁဝ်းၼၢႆးႁဝ်း ဢၼ်ၼႆႉၵူၺ်း ႁူမ်ၸူမ်းၸွမ်းၵူၺ်း ၵူၼ်းၵေႃႉၼႆႉ ဢဝ်ၵုင်ႇဢဝ်မုၼ် ဢူႈႁဝ်း လုင်းႁဝ်းၼႆ ႁူမ်ၸူမ်းၸွမ်းၸိူင်ႉၼၼ်ၵူၺ်းၶႃႈ။ တူဝ်တႄႉမီးဢၼ်ၼႆႉၵူၺ်းၶႃႈၼေႃႈ။ ဢၼ်ႁဝ်းၶႃႈၵႂႃႇယုၵ်ႉယွင်ႈဢဝ်ၵုင်ႇဢဝ်မုၼ် တီႈဢၼ်ၵူၼ်းဢၼ်ႁၵ်ႉၸိူဝ်ႉၸၢတ်ႈၼႆလႄႈ လႆႈတၢႆၵႂႃႇၼၼ်ႉၶႃႈၼေႃႈ။ ၶႃႈႁဝ်းၶႂ်ႈလၢတ်ႈတႄႉ ၵူၼ်းၸိူဝ်းဢၼ်မႃးၶတ်းၸႂ်ႁဵတ်းပုၼ်ႈတႃႇၸိူဝ်ႉၸၢတ်ႈ လၢတ်ႈပုၼ်ႈတႃႇၸိူဝ်ႉၸၢတ်ႈ ႁႂ်ႈလႆႈမိူင်းလွတ်ႈလၢဝ်းသဝ်းၶေႃယူႇၸိူင်ႉၼႆၼႆ ၵူၼ်းၵေႃႉလႂ်သေဢမ်ႇဝႃႈၶႃႈၼေႃႈ ပေႃးမၼ်းဢမ်ႇႁူႉ ပေႃးမၼ်းဢမ်ႇပွင်ႇၸႂ် တင်းၼမ်တင်းၵႄႇၶႃႈၼႃႇ ၶႃႈယုမ်ႇယမ်ဝႃႈ ၶဝ်တေဢမ်ႇမႃးလၢတ်ႈၼႆၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ၽိူဝ်ႇႁဝ်းတေပႂ်ႉယုၵ်ႉယွင်ႈၶူးမေႃဢၼ်တၢႆၵႂႃႇၼၼ်ႉ တႃႇႁဝ်းယုၵ်ႉယွင်ႈၵူၼ်းဢၼ်ပႆႇတၢႆလႄႈၼႆၼေႃႈ ၼင်ႇႁိုဝ်လႄႈ ၵၢၼ်ဢၼ်ႁၵ်ႉၸိူဝ်ႉၸၢတ်ႈၼၼ်ႉ ပေႃးတေမႃးမီးၽွၼ်းလီပုၼ်ႈတႃႇၸိူဝ်ႉၸၢတ်ႈႁဝ်းၶႃႈ ၵႂႃႇမိူဝ်းၼႃႈ လၢႆပၢၵ်ႇႁဵင်ပီတၢင်းၼႃႈၶႃႈၼေႃႈ။ ဢၼ်ၼႆႉပဵၼ်တၢင်းႁၼ်ထိုင်ၶႃႈႁဝ်းၼႆၶႃႈၼေႃႈ၊ တၢင်းႁၼ်ထိုင်ၶႃႈႁဝ်း တႃႇႁဝ်းႁဵတ်းၸိူင်ႉၼၼ်ၼႆၼေႃႈ။ ထွမ်ႇလီလီၶႃႈၼႃႇ၊ ဢၼ်ၶႃႈႁဝ်းလၢတ်ႈၼႆႉ ပုၼ်ႈတႃႇၸိူဝ်ႉၸၢတ်ႈၶႃႈၼေႃႈ၊ ဢမ်ႇၸႂ်ႈဝႃႈပုၼ်ႈတႃႇတူဝ်ၶႃႈႁဝ်း၊ ဢမ်ႇၸႂ်ႈဝႃႈၶႂ်ႈႁႂ်ႈၵူၼ်းမိူင်းတႆးတင်းမူတ်းမႃးယုၵ်ႉယွင်ႈၶႃႈႁဝ်းၵေႃႉလဵဝ် ဢမ်ႇၸႂ်ႈၶႃႈၼႃႇ၊ ယႃႇပေထွမ်ႇၽိတ်းၶႃႈၼေႃႈ။ ၵူၼ်းၸိူဝ်းဢၼ်ႁဵတ်းလီပုၼ်ႈတႃႇၸိူဝ်ႉၸၢတ်ႈလႄႈဝၢၼ်ႈမိူင်းယူႇၼၼ်ႉၼႆႉ မိူဝ်ႈၶဝ်ပႆႇတၢႆၼၼ်ႉၼႆႉ ၶတ်းၸႂ်ႁဵတ်းၸွမ်းၶဝ်လႄႈၼႆၼေႃႈ။ ဢမ်ႇၸႂ်ႈဝႃႈလူဝ်ႇယုၵ်ႉယွင်ႈၶဝ်ပဵၼ်ၶုၼ်ၶႃႈ၊ ၶဝ်သပ်းလႅင်းပၼ်ၸိူင်ႉႁိုဝ် လူဝ်ႇႁဵတ်းၸိူင်ႉႁိုဝ် ႁဵတ်းၸွမ်းၵူၺ်းၵေႃႈလီယဝ်ႉၼႆၼေႃႈ။ ဢမ်ႇၸႂ်ႈဝႃႈလူဝ်ႇယုၵ်ႉယွင်ႈၶဝ်ပဵၼ်ၶုၼ်ၶႃႈၼေႃႈ။ ႁဵတ်းၸွမ်းလႄႈ ႁႂ်ႈပဵၼ်ၽွၼ်းလီပုၼ်ႈတႃႇၵူၼ်းမိူင်း လႆႈယူႇငိူင်ႉလွတ်ႈသဝ်း လႅဝ်းသဝ်းၶေႃၵေႃႈၼႆ ၵူၼ်းၵေႃႉဢၼ်မီးၼမ်ႉၸႂ်သေတၼႃႇႁေလႄႈ သပ်းလႅင်းလၢတ်ႈယူႇၼၼ်ႉၼႆ မၼ်းတၢႆၵႂႃႇၵေႃႈ မၼ်းတေမီးတၢင်းသိူဝ်းၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆ ဝၼ်းမိူဝ်ႈၼႆႉ ၶႃႈႁဝ်းၶႂ်ႈမႃးပၼ်တၢင်းႁၼ်ထိုင် ႁဝ်းယႃႇၶႂ်ႈပဵၼ်ၵူၼ်းတႅမ်ႈပိူၼ်ႈလႄႈ ၵူၼ်းၶႆႈပိူၼ်ႈၼႆၶႃႈၼေႃႈ။ ႁဝ်းၶႃႈလူဝ်ႇၶႂ်ႈပဵၼ်ၵူၼ်းသၢင်ႈပိုၼ်း ႁဵတ်းပိုၼ်းဝႆႉပၼ်လုၵ်ႈလၢၼ်ႁဝ်း။ ၵူၼ်းၵေႃႉလႂ်ႁဵတ်းဢီႈသင် လၢတ်ႈဢီႈသင် သၢင်ႈဢီႈသင်ဝႆႉ ပုၼ်ႈတႃႇၸိူဝ်ႉၸၢတ်ႈလႄႈ ဝၢၼ်ႈမိူင်းႁဝ်း လႆႈၵွၼ်းၶေႃမႃးၼႆႉ ႁႂ်ႈလႆႈပဵၼ်ၵူၼ်းၸိူင်ႉၼၼ်ၼႆၶႃႈၼေႃႈ။ ဝၼ်းမိူဝ်ႈၼႆႉ ယွၼ်းသပ်းလႅင်းပၼ် လွင်ႈဢၼ်ဝႃႈပီမႂ်ႇတႆး လွင်ႈဢၼ်ဝႃႈၶႆႈပိုၼ်းတႆး တႅမ်ႈပိုၼ်းတႆးၼေႃႈ။ ဝၼ်းမိူဝ်ႈၼႆႉ ၶႃႈႁဝ်းလႆႈဢဝ်ၶေႃႈၵႂၢမ်းၸိူဝ်းၼႆႉႁေလႄႈ မႃးသပ်းလႅင်း လႅၵ်ႈလၢႆႈတၢင်းႁူႉတၢင်းႁၼ်ၵၼ်ၼႆၶႃႈၼေႃႈ။ ၵူၼ်းၸိူဝ်းဢၼ်လႆႈမႃးထွမ်ႇယိၼ်းၸိူဝ်းၼႆႉ မီးတၢင်းႁၼ်ထိုင်ၸိူင်ႉႁိုဝ်ၵေႃႈ တႅမ်ႈၶွမ်ႇမႅၼ်ႉမႃးၼႆၶႃႈၼေႃႈ။ တႅမ်ႈၶွမ်ႇမႅၼ်ႉမႃးၶႃႈ။ မႂ်ႇသုင်ၶႃႈ ၵူႈၵေႃႉၵူႈၵူၼ်းၶႃႈ။ ယွၼ်းၵိုတ်းလိုဝ်ႈၵၼ်ၼႆႉၵွႆးၵွၼ်ႇၼႆၶႃႈၼေႃႈ။ ထိုင်တီႈမႃးထွမ်ႇလႄႈ ဢမ်ႇထုၵ်ႇႁူမႅၼ်ႈၸႂ်ၼႆၵေႃႈ လႃႇမႃးၵေႃႈလႆႈၼႆၶႃႈၼေႃႈ။ လႃႇမႃးတီႈသုၼ်ႇတူဝ်ၵေႃႈလႆႈ လႃႇမႃးတီႈၼႂ်းၶွမ်ႇမႅၼ်ႉၼႆႉၵေႃႈလႆႈၼႆၶႃႈၼေႃႈ။ ပၼ်တၢင်းႁၼ်ထိုင် တၢင်းႁူႉတၢင်းႁၼ်ဝႃႈ ဢၼ်လႂ်ယုပ်ႈယွမ်း လူဝ်ႇလႆႈထႅမ်သင်ထႅင်ႈၼႆၵေႃႈ ထႅမ်မႃးတီႈၼႂ်းၶွမ်ႇမႅၼ်ႉၼႆႉလႆႈၼႆၶႃႈၼေႃႈ။ မႂ်ႇသုင်ၶႃႈ ၵူႈၵေႃႉၵူႈၵူၼ်းၶႃႈ။ ၸိူဝ်းဢၼ်ၼွၼ်းယူႇၵေႃႈ ႁႂ်ႈၼွၼ်းလပ်းၽၼ်လီၼႆၶႃႈၼေႃႈ။ ႁႂ်ႈၼွၼ်းလပ်းၽၼ် လႆႈၸွႆႈထႅမ်ပုၼ်ႈတႃႇၵၢၼ်ၸိူဝ်ႉၸၢတ်ႈၼႆၼေႃႈ။ တိုၼ်ႇမႃးယဝ်ႉၼႆၵေႃႈ ႁႂ်ႈလႆႈၸွႆႈတႄႉၼႆၶႃႈၼေႃႈ။ မႂ်ႇသုင်ၶႃႈ ၵူႈၵေႃႉၵူႈၵူၼ်းၶႃႈ။